ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶၼေႃး။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ၶၼ်ယွတ်ႈထမ်း ဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပယဝ်ႉဝႆႉတူဝ်ႁဝ်းသိုဝ်ႈသိုဝ်ႈ ဢီႇလီၶဵင်ႈ ဢီႇလီယွၼ်ႇယၢၼ်း။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ် ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလု ပွင်းၵိူတ်ႇလႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁဝ်းတူၺ်းလွင်ႈလွင်ႈလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈသႂ် ၺၢၼ်ႇတၢင်းဝူၼ်ႉသိုဝ်ႈသႂ် ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဝႃႈႁဝ်းဢုပ်ႉပိူင်ႇၽွင်းငမ်း ၸီႉသင်လႆႈၼႆ တင်ႈတႄႇဢၼ်ႁဝ်းၵႂၢမ်းမႃး တေႃႇထိုင်မိူဝ်ႈလဵဝ် ဢမ်ႇၶႂ်ႈထဝ်ႈၼႆၵေႃႈထဝ်ႈမႃး၊ ဢမ်ႇၶႂ်ႈပဵၼ်ၼႆၵေႃႈပဵၼ်မႃး၊ ဢမ်ႇၶႂ်ႈတၢႆၼႆၵေႃႈ တိုၼ်းတေလႆႈတၢႆ။ ၸင်ႇဝႃႈ လိူဝ်သေတုၵ်ႉၶၼႆႉ ဢမ်ႇမီးဢၼ်လႂ်။ ၸင်ႇတေဝႃႈ ႁႂ်ႈႁဝ်းပေႃးႁဵၼ်းႁူႉဝႃႈ တုၵ်ႉၶသဵတ်ႈၸႃႇၼႆႉပဵၼ်ႁိုဝ်၊ ဢၼ်လႂ်ပဵၼ်တုၵ်ႉၶသဵတ်ႈၸႃႇ။ ပေႃးဢမ်ႇႁူႉလွင်ႈတၢင်းတုၵ်ႉၶသဵတ်ႈၸႃႇၼႆၵေႃႈ ႁဝ်းဢမ်ႇၵူဝ်။ ပေႃးႁဝ်းဢမ်ႇၵူဝ်ၼႆၵေႃႈ ႁဝ်းဢမ်ႇၶႂ်ႈႁႃသဵၼ်ႈတၢင်းတႃႇတေဢွၵ်ႇပူၼ်ႉမၼ်းလႆႈ။ ပေႃးႁူႉလွင်ႈတၢင်းတုၵ်ႉၶ ၵူဝ်တုၵ်ႉၶ ဢိမ်ႇဝိူဝ်ႇၸၢၼ်ႈၼႃႇ ဢၼ်လႂ်မႃးတုၵ်ႉၶၼႆႉ ႁဝ်းၸင်ႇတေလႆႈမႃးႁႃၵၢၼ်မၼ်း။ ၸင်ႇဝႃႈ ဢၼ်ႁဝ်းမေႃဝူၼ်ႉထတ်းသၢင်ႁူႉၸိူင်ႉၼႆၼႆႉ တီႈၶုၼ်ၶမ်းၽြႃးပဵၼ်ၸဝ်ႈ ႁေႃးဝႆႉၼႂ်းဢရိယသဵတ်ႈၸႃႇသီႇ ၵၢၼ်တီႈႁဝ်းလႆႈမႃးၵိူတ်ႇ ထဝ်ႈ ပဵၼ် တၢႆ လႆႈသင် လႆႈထူပ်းၺႃး ၵူၼ်းတီႈႁဝ်းႁၵ်ႉႁဝ်းမၵ်ႉႁဝ်းသိူဝ်းယဝ်ႉၼႆ သမ်ႉလႆႈမီးလွင်ႈတၢင်းၽၢတ်ႇယၢၼ် ဢမ်ႇၽၢတ်ႇလဵဝ်ၵေႃႈ ႁူႉဝႃႈၽၢတ်ႇတၢႆ သမ်ႉလႆႈယူႇၸမ်ႁိမ်းႁွမ်း ၵူၼ်းတီႈႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇသိူဝ်းၼၼ်ႉၼႆၵေႃႈ ဢၼ်တီႈဝႃႈမႃးတင်းသဵင်ႈၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ ပဵၼ်တုၵ်ႉၶတီႈဢၼ်မၼ်းမီးတႄႉ ပေႃးယင်းလႆႈလွင်ႈတၢင်းၵိူတ်ႇထဝ်ႈပဵၼ်တၢႆယူႇတိၵ်းတိၵ်းၼႆၵေႃႈ တေဢမ်ႇပူၼ်ႉလႆႈတၢင်းတုၵ်ႉၶမၼ်းၼႃႇ။ ၵွပ်ႈပိူဝ်ႈႁဵတ်ႇႁၢၵ်ႈငဝ်ႈဢၵျွင်း ၵိူတ်ႇယဝ်ႉၼႆလႄႈ ၽွၼ်းဢၵျူဝ်းၼႆႉ ၸင်ႇတေထဝ်ႈ။ ယွၼ်ႉပိူဝ်ႈဝႃႈ ႁဵတ်ႇႁၢၵ်ႈငဝ်ႈဢၵျွင်းထဝ်ႈယဝ်ႉၼႆ ၽွၼ်းဢၵျူဝ်းၼၼ်ႉ ၸင်ႇတေၸဵပ်းမႆႈၶႆႈၼၢဝ်။ ယွၼ်ႉႁဵတ်ႇ မီးလွင်ႈတၢင်းၸဵပ်းမႆႈၶႆႈၼၢဝ်လႄႈ ၽွၼ်းဢၵျူဝ်းၼၼ်ႉ ၸင်ႇတေလႆႈတၢႆၼႆႉ။ ၵွပ်ႈပိူဝ်ႈမီးၵိူတ်ႇမီးတၢႆ ၵွပ်ႈပိူဝ်ႈမီးၵိူတ်ႇယဝ်ႉ ၸင်ႇတေမီးထဝ်ႈ၊ ၵွပ်ႈပိူဝ်ႈမီးထဝ်ႈ ၸင်ႇတေမီးၸဵပ်းမႆႈၶႆႈၼၢဝ်၊ ၵွပ်ႈပိူဝ်ႈမီးၸဵပ်းမႆႈၶႆႈၼၢဝ်လႄႈ ၸင်ႇတေတၢႆၼႆႉ။ ဢၼ်ၼႆႉ တီႈဝႃႈမႃးၼၼ်ႉၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ ပဵၼ်တုၵ်ႉၶတီႈဢၼ်မၼ်းမီးတႄႉ ၸႂ်ႈတႄႉ မၢၼ်ႇတႄႉ ၸင်ႇတေႁွင်ႉဝႃႈ ပဵၼ်တုၵ်ႉၶသဵတ်ႈၸႃႇၼႃႇ။ ဢၼ်ႁဝ်းလႆႈမႃးၵိူတ်ႇမႃးထဝ်ႈမႃးပဵၼ်ယူႇၸိူင်ႉၼၼ်ၼႆႉ ယွၼ်ႉပိူဝ်ႈဝႃႈမၼ်းဢမ်ႇႁႄႉႁပ်ႉတပ်ႉဝႆႉ၊ ၵိူတ်ႇမႃးယဝ်ႉ ဢမ်ႇၶႂ်ႈထဝ်ႈ ၵေႃႈထဝ်ႈမႃး၊ ထဝ်ႈမႃးယဝ်ႉၼႆ ဢမ်ႇၶႂ်ႈၸဵပ်းမႆႈၶႆႈၼၢဝ်ၼႆၵေႃႈ ဢမ်ႇဝႃႈလႆႈ ပဵၼ်မႃး၊ ၸဵပ်းမႆႈၶႆႈၼၢဝ်ယဝ်ႉၼႆ ဢမ်ႇၶႂ်ႈတၢႆၼႆၵေႃႈ ဢမ်ႇပူၼ်ႉလႆႈၼင်ႇၵဝ်ႇ တၢင်းတၢႆၼႆႉ။ မီးလွင်ႈတၢင်းထူပ်းၺႃးၼႆၵေႃႈ ဢမ်ႇၶႂ်ႈၽၢတ်ႇၼႆၵေႃႈ တေလႆႈၽၢတ်ႇ၊ ဢမ်ႇၶႂ်ႈထူပ်းၺႃးၼႆၵေႃႈ သမ်ႉတေလႆႈထူပ်းၺႃးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ မၼ်းမိူၼ်ၼင်ႇၵၢင်ၸႂ် တီႈႁဝ်းၶႂ်ႈပဵၼ်။ ပေႃးမၼ်းမိူၼ်ၼင်ႇၵၢင်ၸႂ် ႁဝ်းၶႂ်ႈပဵၼ်ၼၼ်ႉ မိူဝ်ႈမၼ်းယင်းတိုၵ်ႉၼုမ်ႇၼၼ်ႉ ယႃႇပေထဝ်ႈလႄႈ။ ပေႃးမၼ်းၸီႉသင်လႆႈ မိူဝ်ႈမၼ်းတိုၵ်ႉယူႇလီၵိၼ်ဝၢၼ်ယူႇၼၼ်ႉ ယႃႇပေပဵၼ်တၢင်းၸဵပ်းတၢင်းမႆႈသင်လႄႈၼႆ ပေႃးမၼ်းၸီႉသင်လႆႈ မၼ်းသင်လႆႈၸိူဝ်းလွင်ႈ မၼ်းတိုၵ်ႉယူႇၼႂ်းဢႃႇၼႃႇဢမ်ႇၼၢတ်ႈႁဝ်းလႆႈ။ ဢၼ်ၼႆႉ မၼ်းမွၵ်ႇၼႄလွင်ႈတၢင်းတီႈဝႃႈ ၼႆႉ ပဵၼ်တုၵ်ႉၶသဵတ်ႈၸႃႇ ပဵၼ်တုၵ်ႉၶတီႈဢၼ်မၼ်းမီးတႄႉ။ ယွၼ်ႉဢၼ်လႂ်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလႃႇၼႆ ဢၼ်တီႈဝႃႈမႃး လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ၸႃႇတိ ၸႃႇရႃႇ ပျႃႇထိ မရၼၼႃႇ။ ႁႄႈထၢင်ႇဢဝ်ဢၵျွင်းၼႆႉ လုၵ်ႉတီႈလႂ်မႃး၊ လုၵ်ႉတီႈတူဝ်သမုတယသၸ်ႉၸႃႇ၊ လုၵ်ႉတီႈ လေႃးၽ တေႃးသ မေႃးႁ မႃႇၼ တိတ်ႉထိ။ ႁႄႈထၢင်ႇဢဝ်ဢၵျွင်းၼၼ်ႉ လုၵ်ႉတီႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈ ၶႂ်ႈပဵၼ် ၶႂ်ႈမီး မီးမိူဝ်ႈဢိမ်ႇ မိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူၵ်ႈ။ ႁူၼၼ်ႉၸိူၵ်ႈသဵင်ဢၼ်လီ၊ တႃၼၼ်ႉၸိူၵ်ႈႁၢင်ႈဢၼ်လီ၊ ႁူးလင်ၼၼ်ႉၸိူၵ်ႈဢၼ်ႁွမ်၊ လိၼ်ႉၼၼ်ႉၸိူၵ်ႈဢရသႃႇဢၼ်လီ။ တူဝ်ၼၼ်ႉၸိူၵ်ႈ ၼုင်ႈသိူဝ်ႈၽႃႈၶူဝ်းၼုင်ႈၶူဝ်းဝႆႉဢၼ်လီ။ ၸႂ်ၼၼ်ႉၼႆၵေႃႈ ၸိူၵ်ႈဢၼ်လီဢၼ်ၶႅမ်ႉ။ ၼႆၵေႃႈ ပိူဝ်ႈၼၼ်ၼႃႇ ဢၼ်တီႈဝႃႈ မၼ်းၸိူၵ်ႈၶႂ်ႈထွမ်ႇ ၶႂ်ႈႁၼ် ၶႂ်ႈၼူမ် ၶႂ်ႈၵိၼ် ၶႂ်ႈထိ ၵဝ်ၸိူၵ်ႈၼၼ်ႉၼၼ်ႉ ထွမ်ႇယဝ်ႉလႄႈသင်၊ ႁၼ်ယဝ်ႉလႄႈသင်၊ ၼူမ်ယဝ်ႉလႄႈသင်၊ ၵိၼ်ယဝ်ႉလႄႈသင်၊ ထိယဝ်ႉတိူဝ်ႉယဝ်ႉလႄႈသင်၊ ၸိူၵ်ႈယဝ်ႉလႄႈသင်၊ ဢမ်ႇမေႃဢိမ်ႇ မေႃဝိူဝ်ႇ မေႃၸၢၼ်ႈႁေပွၵ်ႈ။ ထွမ်ႇယဝ်ႉၶႂ်ႈထွမ်ႇတိၵ်းတိၵ်း၊ ႁၼ်ယဝ်ႉၶႂ်ႈႁၼ်တိၵ်းတိၵ်း၊ ၼူမ်ယဝ်ႉၶႂ်ႈၼူမ်တိၵ်းတိၵ်း၊ ၵိၼ်ယဝ်ႉၶႂ်ႈၵိၼ်တိၵ်းတိၵ်း၊ ထိယဝ်ႉတိူဝ်ႉယဝ်ႉ ၼုင်ႈယဝ်ႉ ၶႂ်ႈထိ ၶႂ်ႈတိူဝ်ႉ ၶႂ်ႈၼုင်ႈတိၵ်းတိၵ်း၊ မေႃဢိမ်ႇ မေႃတိူဝ်ႉႁေပွၵ်ႈ။ ဢၼ်ၼၼ်ႉၼႃႇ ပဵၼ်ႁဵတ်ႇႁၢင်ႈဢဝ်ဢၵျွင်းမၼ်း။ ပေႃးဝႃႈ တူဝ်သမုတယသၸ်ႉၸႃႇ ပဵၼ်ႁဵတ်ႇၶွင်တုၵ်ႉၶ။ ၸင်ႇဝႃႈ မီးႁူလူဝ်ႇမေႃထွမ်ႇ ယႃႇပေထွမ်ႇဢၼ်ၽိတ်း၊ မီးတႃလူဝ်ႇမေႃတူၺ်း ယႃႇပေတူၺ်းဢၼ်ၽိတ်း၊ မီးႁူးလင်လူဝ်ႇမေႃၼူမ် ယႃႇပေၼူမ်ဢၼ်ၽိတ်းၼႃႇ။ မီးလိၼ်ႉမီးသူပ်းလူဝ်ႇမေႃၵိၼ် ယႃႇပေၵိၼ်ဢၼ်ၽိတ်း၊ မီးတူဝ်လူဝ်ႇမေႃထိတိူဝ်ႉဢၼ်လီ ယႃႇပေထိတိူဝ်ႉဢၼ်ၽိတ်း၊ မီးၸႂ်လူဝ်ႇမေႃၸိူၵ်ႈဢၼ်မၢၼ်ႇမႅၼ်ႈ ယႃႇပေၸိူၵ်ႈဢၼ်ၽိတ်းၼႆႉ။ သင်ဝႃႈ မီးႁူလူဝ်ႇမေႃထွမ်ႇ၊ ပေႃးသဵင်လီပဵၼ်လေႃးၽ၊ သဵင်ဢမ်ႇလီပဵၼ်တေႃးသ၊ သဵင်လီၵေႃႈလူႇလူႇ သဵင်ဢမ်ႇလီၵေႃႈလူႇလူႇ၊ ပဵၼ်မႃႇၼ ပဵၼ်မေႃးႁ၊ ဢၼ်ႁၢင်ႈလီပဵၼ်လေႃးၽ၊ ဢၼ်ႁၢင်ႈၸႃႉပဵၼ်တေႃးသ၊ ႁၢင်ႈလီၵေႃႈဝႃႈ ဢမ်ႇႁၢင်ႈလီၵေႃႈဝႃႈ ပဵၼ်မေႃးႁ မႃႇၼ။ ဢၼ်ႁွမ်ၼႃႇပဵၼ်လေႃးၽ၊ ဢၼ်မဵၼ်ၼႃႇပဵၼ်တေႃးသ၊ ႁွမ်ၵေႃႈလူႇလူႇ မဵၼ်ၵေႃႈလူႇလူႇ ပဵၼ်မေႃးႁ မႃႇၼ။ ဢၼ်လီၵိၼ်ပဵၼ်လေႃးၽ၊ ဢမ်ႇလီၵိၼ်ပဵၼ်တေႃးသ၊ လီၵိၼ်ၵေႃႈဝႃႈ ဢမ်ႇလီၵိၼ်ၵေႃႈဝႃႈ ပဵၼ်မႃႇၼ မေႃးႁ။ ဢၼ်လီထိလီတိူဝ်ႉလီၼုင်ႈၼႃႇၼၼ်ႉ ပဵၼ်လေႃးၽ၊ ဢမ်ႇလီထိလီတိူဝ်ႉလီၼုင်ႈ ပဵၼ်တေႃးသ၊ လီထိလီတိူဝ်ႉလီၼုင်ႈၵေႃႈလူႇ ဢမ်ႇလီထိလီတိူဝ်ႉလီၼုင်ႈၵေႃႈလူႇ ၼၼ်ႉပဵၼ်မႃႇၼ မေႃးႁ။ ဢၼ်ၸိူၵ်ႈၼႃႇၼၼ်ႉပဵၼ်လေႃးၽ၊ ဢၼ်ဢမ်ႇၸိူၵ်ႈၼၼ်ႉပဵၼ်တေႃးသ၊ ၸိူၵ်ႈၵေႃႈလႆႈ ဢမ်ႇၸိူၵ်ႈၵေႃႈလႆႈ ပဵၼ်မေႃးႁ မႃႇၼ။ မၼ်းပဵၼ်တီႈမေႃၵိူတ်ႇႁႂ်ႈပဵၼ်ၵိလေႇသႃႇ မူတ်းမူတ်းသဵင်ႈသဵင်ႈ။ သဵင်တီႈလႆႈထွမ်ႇလႆႈယိၼ်းယူႇၼၼ်ႉ ဢမ်ႇမီးသဵင်ပိူၼ်ႈ ဢမ်ႇမီးသဵင်ႁဝ်း ဢမ်ႇမီးသဵင်ၶဝ် ဢမ်ႇမီးသဵင်ၵဝ် ဢမ်ႇမီးသဵင်ၵူၼ်း ဢမ်ႇမီးသဵင်သတ်ႉတဝႃႇ။ သဵင်ၼၼ်ႉၵေႃႈ မၼ်းပဵၼ်သဵင်ၵူၺ်း ၼင်ႇၵဝ်ႇဝႃႈလႆႈ ဢၼတ်ႉတ၊ မၼ်းပဵၼ်သဵင်လၢႆလၢႆၵူၺ်း သဵင်လွၵ်ႇသဵင်လၢႆၵူၺ်း ဢမ်ႇမီးသဵင်ၵေႃႉၼၼ်ႉၵေႃႉၼႆႉ။ ဢၼ်ႁဝ်းႁၼ်ယူႇၼၼ်ႉၼႆႉၵေႃႈ ဢမ်ႇမီးႁၢင်ႈပိူၼ်ႈ ႁၢင်ႈႁဝ်း၊ ႁၢင်ႈၼၼ်ႉၵေႃႈ မၼ်းပဵၼ်ယူႇပဵၼ်ၼၢမ်ႇ၊ ဢမ်ႇမီးႁၢင်ႈၵူၼ်းယိင်းၵူၼ်းၸၢႆး၊ ဢမ်ႇမီးႁၢင်ႈၵူၼ်း၊ ဢမ်ႇမီးႁၢင်ႈသတ်ႉတဝႃႇ။ မၼ်းပဵၼ်ယူႇပဵၼ်ၼၢမ်ႇ မူတ်းမူတ်းသဵင်ႈသဵင်ႈၵူၺ်း၊ ဢမ်ႇဝႃႈလႆႈ ဢၼတ်ႉတ။ ဢၼ်ႁွမ်ၼၼ်ႉၵေႃႈဢမ်ႇမီး၊ ဢၼ်မဵၼ်ၼၼ်ႉၵေႃႈဢမ်ႇမီး၊ ဢၼ်ႁွမ်လူႇလူႇ ဢမ်ႇႁွမ်လူႇလူႇၼၼ်ႉၵေႃႈဢမ်ႇမီး။ မၼ်းမိူၼ်ၼင်ႇ သၽႃႇဝထၢတ်ႈလူမ်းဢၼ်ၼိုင်ႈ ပေႃးမၼ်းၵိူတ်ႇၶိုၼ်ႈတင်ႈယဝ်ႉ လူႉၵႂႃႇပဵၼ်ၼင်ႇၵဝ်ႇ ဢမ်ႇဝႃႈလႆႈ ဢၼတ်ႉတ။ ဢၼ်လီၵိၼ်ၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇလီၵိၼ်ၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢၼ်လီၵိၼ်ၵေႃႈလူႇလူႇ ဢမ်ႇလီၵိၼ်ၵေႃႈလူႇလူႇ ၼၼ်ႉၵေႃႈ မၼ်းဢမ်ႇမၼ်ႈၵိုမ်းၼင်ႇၵဝ်ႇ။ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႄႈ ဢၼတ်ႉတ။ ပဵၼ်ၵူၼ်းၵေႃႈလူဝ်ႇၵိၼ်ၶဝ်ႈ။ ဢၼ်လီၼုင်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇလီၼုင်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်လီၼုင်ႈၵေႃႈလူႇလူႇ ဢမ်ႇလီၼုင်ႈၵေႃႈလူႇလူႇ ၼၼ်ႉၵေႃႈ ဢမ်ႇမၼ်ႈၵိုမ်းၼင်ႇၵဝ်ႇ။ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတၢပ်ႈဢၼ်ၸၢင်ႈၼူၺ်ႇ ပဵၼ်မဵဝ်းႁိုဝ်ၵေႃႈ ၼုင်ႈမဵဝ်းၼၼ်ႉဝႆႉၼင်ႇၵဝ်ႇ။ ႁႂ်ႈပိူၼ်ႈႁူႉတွင်းဝႃႈ ပဵၼ်ၵူၼ်းယိင်း လူဝ်ႇၼုင်ႈၶိူင်ႈၵူၼ်းယိင်း၊ ပဵၼ်ၵူၼ်းၸၢႆး လူဝ်ႇၼုင်ႈၶိူင်ႈၵူၼ်းၸၢႆး၊ ပဵၼ်မုၼ်ၸဝ်ႈ လူဝ်ႇၼုင်ႈသင်ႇၶၢၼ်း ၼႃႇ ၸိူင်ႉၼႆ။ ပဵၼ်မႄႈၶၢဝ်ယေႃးၵီႇ ၸိူင်ႉၼႆ လူဝ်ႇၼုင်ႈ မဵဝ်းလႂ်မဵဝ်းၼၼ်ႉ ႁႂ်ႈပိူၼ်ႈတွင်းဝႆႉဝႃႈ ဢေႃႈ ဢၼ်ၼႆႉ ပဵၼ်မုၼ်ၸဝ်ႈ၊ ဢၼ်ၼႆႉ ပဵၼ်ၸဝ်ႈသၢင်ႇ၊ ဢၼ်ၼႆႉ ပဵၼ်မႄႈၶၢဝ်၊ ဢၼ်ၼႆႉ ပဵၼ်ယေႃးၵီႇ ၶႃႈၼၼ်ႉၼႆႉ။ ၼႆႉပဵၼ်ၵူၼ်းႁိူၼ်း၊ ၼႆႉပဵၼ်ၵူၼ်းၶဝ်ႈထိူၼ်ႇၶဝ်ႈပႃႇ၊ ဢၼ်ၼႆႉ မၼ်းပဵၼ်ၵူၼ်းသိုၵ်း ၼႃႇ။ ၸိူင်ႉၼႆ မၼ်းပျႃးမွၵ်ႇၼႄၵၢင်တၢင်း ပၢႆးၼုင်ႈပၢႆးဝႆ။ ၵူၺ်းၵႃႈ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတၢပ်ႈ ဢၼ်ၸၢင်ႈဝူၺ်ႇ ဢမ်ႇၸႂ်ႈဝႃႈ တေလႆႈၼုင်ႈဢၼ်လႂ်ၼႆႉ၊ ၼုင်ႈပုၼ်ႈတႃႇ တႃႇတေႁူမ်ႇႁပ်ႉတၢပ်ႈ ဢၼ်ၸၢင်ႈဢၼ်ဝူၺ်ႇၵူၺ်း။ ႁႄႉၵတ်း ႁႄႉမႆႈ ႁႄႉလူမ်း ႁႄႉလႅတ်ႇ ၵၼ်ၼၼ်ႉၵူၺ်း။ ဢၼ်ၸိူၵ်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ဢမ်ႇၸိူၵ်ႈၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း၊ ဢၼ်ၸိူၵ်ႈၵေႃႈလူႇလူႇ ဢမ်ႇၸိူၵ်ႈၵေႃႈလူႇလူႇ ၼၼ်ႉၵေႃႈ ဢမ်ႇမၼ်ႈၵိုမ်း။ ၸႂ်တႄႉ မၼ်းႁူႉယူႇၽွင်းယၢမ်း တႄႉမၼ်းႁၼ်ယူႇ ႁပ်ႉဢဝ်ၼၼ်ႉၼႆၵေႃႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတ။ ဢၼ်ၼႆႉ မၼ်းမႃးလွင်ႈသဵင်ၵေႃႈလီ လွင်ႈႁၢင်ႈၵေႃႈလီ လွင်ႈဢၢႆၼူမ်ၵေႃႈလီ လွင်ႈဢရသႃႇၵေႃႈလီ လွင်ႈတၢင်းတုမ်ႉတိူဝ်ႉၵေႃႈလီ လွင်ႈတၢင်းတႄႉမၼ်းႁပ်ႉမႃးၼႂ်းၸႂ်ၼၼ်ႉၵေႃႈလီၼႆႉ ပွႆႇၽႃႈဝၢင်း ၵူႈၸိူဝ်ႉၵူႈလွင်ႈ ဢမ်ႇၸႂ်တိတ်းၸပ်းၵပ်းပႅၼ်ႇဢၼ်လႂ် လွင်ႈသဵင် လွင်ႈႁၢင်ႈ လွင်ႈဢၢႆ လွင်ႈဢရသႃႇ လွင်ႈၵၢၼ်တုမ်ႉတိူဝ်ႉ လွင်ႈၸႂ်ဢၼ်ႁပ်ႉႁူႉ ၸိူဝ်းၼၼ်ႉၼႃႇ ပွႆႇၽႃႈဝၢင်း ပဵၼ်ဢၼတ်ႉတ ဢမ်ႇယိုတ်းယပ်းၵပ်းတိတ်းဢၼ်လႂ်ဢၼ်ၼိုင်ႈ။ ဢၼ်ၼႆႉ ပဵၼ်လၢႆးဢဝ်တြႃး ထွတ်ႇထွၼ်ဢွၵ်ႇ ၼႂ်းၸႂ်ၵိလေႇသႃႇ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ။ ဢၼ်လႂ်မၼ်းပဵၼ်ႁဵတ်ႇ ဢၵျွင်းတုၵ်ႉၶၼႆၵေႃႈ ထွတ်ႇထွၼ်ဢၵျွင်းၼၼ်ႉၼႃႇ။ ၸင်ႇဝႃႈ ႁဝ်းလီၵႂႃႇႁႄႉႁပ်ႉတၢပ်ႈဝႃႈ ၵိူတ်ႇမႃးယဝ်ႉ ယႃႇပေထဝ်ႈ မၼ်းဝႃႈလႆႈ။ ၶႂ်ႈႁဵတ်းၸိူင်ႉၵေႃႈႁဵတ်းဢႃႈ၊ ယႃႇပေႁႂ်ႈထဝ်ႈၼႆ မၼ်းဢမ်ႇႁဵတ်းလႆႈ။ မၼ်းပဵၼ်ယေႃးၵႃႇတၢင်းၸဵပ်းမႃးၼႆၼႆႉ ႁႂ်ႈမၼ်းႁၢႆၵမ်းလဵဝ် ယႃႇပေမီးသင်လႄႈၼႆၵေႃႈ ဢမ်ႇပဵၼ်လႆႈ။ မၼ်းပဵၼ်လွင်ႈၼိုင်ႈၵေႃႈ လွင်ႈၼိုင်ႈဢႃႈ ယေႃးၵႃႇၼၼ်ႉ။ ထိုင်တီႈပဵၼ်ယေႃးၵႃႇမႃးၼႆၵေႃႈ ၸမ်တေတၢႆမႃး ဢမ်ႇၶႂ်ႈတၢႆ ဢမ်ႇပႆႇၶႂ်ႈတၢႆတိူဝ်ႉၼႆၵေႃႈ ဢမ်ႇဝႃႈလႆႈ။ တိုၼ်းဢုပ်ႉပိူင်ႇလႆႈလႃးလႃးၼၼ်ႉၼႃႇ။ တွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ဢၼ်ၼၼ်ႉမၼ်းပဵၼ်ၽွၼ်းဢၵျူဝ်းတုၵ်ႉၶဝႆႉ။ ႁဝ်းတေၵႂႃႇၸီႉသင်ႇႁႂ်ႈပဵၼ်မဵဝ်းၼၼ်ႉမဵဝ်းၼႆႉ ဢမ်ႇပဵၼ်လႆႈ။ လိူဝ်သေႁဝ်းလူဝ်ႇမႃးတီႈႁဵတ်ႇႁၢင်ႈဢဝ်ဢၵျွင်းမၼ်းၼႃႇ။ မၼ်းပဵၼ်ႁိုဝ်ဝႆႉ မၼ်းမီးႁိုဝ်ဝႆႉ ၵေႃႈတေလႆႈယွမ်းႁပ်ႉသၽႃႇဝပိူင်တႄႉ တီႈဢၼ်မၼ်းမီးလွင်ႈတၢင်းယိုတ်းယပ်းၵပ်းမၼ်ႈဝႆႉဝႃႈ မီးႁူဝ် မီးၶႃ မီးမိုဝ်း မီးတူဝ်။ တူဝ်ႁဝ်းၼႆႉ ပေႃးမႃးၸူးတူဝ်ၼႆႉ မီးႁူဝ်ပွတ်းၵႂႃႇၼႃႇ။ ႁူဝ်ၼိုင်ႈပွတ်း မိုဝ်းသွင်ပွတ်းပဵၼ်သၢမ် တူဝ်ၼိုင်ႈပွတ်းပဵၼ်သီႇ ၶႃသွင်ပွတ်းပဵၼ်ႁူၵ်းၼၼ်ႉၼႃႇ မီးႁူၵ်းပွတ်းၵႂႃႇၼႃႇ တီႈဢၼ်ၸူးတူဝ်ၼႆႉ။ ဢၼ်တီႈပိူၼ်ႈတၢင်ႇၸိုဝ်ႈဝႃႈပဵၼ်ၵူၼ်းၼႆႉ ၵႂၢမ်းပိင်းၼႆႉ ႁွင်ႉဝႃႈပဵၼ်ၵူၼ်းၼၼ်ႉဝႃႈၼႃႇ။ မၼ်းမီးဢၼ်လႂ်တီႈဝႃႈပဵၼ်ႁဝ်းတႄႉ မီးႁဝ်းတႄႉလႃႇ။ ႁဝ်းသမ်ႉမီးလွင်ႈတၢင်းယုမ်ႇယမ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် ၸိူင်ႉၼႆ ၼႆႉပဵၼ်ႁဵတ်ႇႁၢင်ႈဢဝ်ဢၵျွင်း တီႈႁဵတ်းႁႂ်ႈႁဝ်းပဵၼ်တုၵ်ႉၶ မၼ်းပဵၼ်တူဝ်သမုတယသၸ်ႉၸႃႇၼၼ်ႉၼႃႇ။ တေလႆႈဢဝ်မၵ်ႉၵသၸ်ႉၸႃႇပွၵ်ႈဢွၵ်ႇ။ ဢၼ်မၵ်ႉၵသၸ်ႉၸႃႇၼၼ်ႉ ပဵၼ်ႁဵတ်ႇဢၵျွင်းတုၵ်ႉၶ ႁဵတ်ႇဢၵျွင်း ပဵၼ်ႁဵတ်ႇႁၢင်ႈဢဝ်ဢၵျွင်းသုၶ။ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ ပဵၼ်ႁဵတ်ႇႁၢင်ႈဢဝ်ဢၵျွင်းတုၵ်ႉၶ ဢၼ်တီႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉၼၼ်ႉ ဝူၼ်ႉၽိတ်းဝႆႉၼၼ်ႉ ပဵၼ်ဢၵျွင်းလႄႈဢၵျူဝ်းတုၵ်ႉၶ။ ဢၼ်တီႈႁဝ်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၼၼ်ႉ ပဵၼ်ဢၵျွင်းသုၶလႄႈဢၵျူဝ်းတုၵ်ႉၶ ႁွင်ႉဝႃႈပဵၼ်မၵ်ႉၵသၸ်ႉၸႃႇ ထွတ်ႇထွၼ်ဢွၵ်ႇ ၼႂ်းတူဝ်ၼႂ်းၸႂ် ၼႂ်းၸဵပ်း တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ထွတ်ႇဢွၵ်ႇ ထွၼ်ဢွၵ်ႇ။ ၵႃႈတီႈထွတ်ႇဢွၵ်ႇ ထွၼ်ဢွၵ်ႇၼၼ်ႉ ပဵၼ်ႁွင်ႉမၵ်ႉၵ။ မၵ်ႉတိုတ်ႉဢွၵ်ႇ ထွၼ်ဢွၵ်ႇ ႁွင်ႉဝႃႈမၵ်ႉၵ။ မၼ်းမိူၼ်ၼၢမ်တီႈမၼ်းၸူၵ်းမၼ်းပၵ်းဝႆႉၼၼ်ႉၼႃႇ။ တေလႆႈထွၼ်ဢွၵ်ႇ ထွၼ်ဢွၵ်ႇတိၵ်းတိၵ်းၼႃႇ။ တေႃႇထိုင်မၼ်းပေႃးဢမ်ႇမီးၼၼ်ႉၼႃႇ ၼၢမ် သဵၼ်ႈၼၢမ်တီႈမၼ်းၸူၵ်းဝႆႉမႃးယဝ်ႉယူႇ ၼႂ်းသင်ႇသႃႇရႃႇၼၼ်ႉ မၼ်းပဵၼ်ၼႃႈတီႈမၵ်ႉၵသၸ်ႉၸႃႇ တႃႇတေထွၼ်ဢွၵ်ႇၼၼ်ႉ။ ၸင်ႇဝႃႈ လၢႆးတႃႇတေထွၼ်ဢွၵ်ႇၼၼ်ႉၼႆႉၵေႃႈ မၼ်းပဵၼ်ဢၼတ်ႉတ။ မၵ်ႉၵသၸ်ႉၸႃႇၼႆႉ ပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဢၼတ်ႉတ ၸုၼ်ႉႁူဝ် ၸုၼ်ႉၶႃ ၸုၼ်ႉမိုဝ်း ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း ၸုၼ်ႉၵူႈၸိူဝ်ႉၵူႈလွင်ႈ။ တၢၼ်ႇႁဝ်းတေၸုၼ်ႉလႆႈၼၼ်ႉၼႆႉ ပေႃးႁဝ်းဢမ်ႇပွင်ႇၸႅင်ႈလႅင်းသႂ်ၼႆႉ ႁဝ်းတိုၼ်းဢမ်ႇႁတ်းၸုၼ်ႉ။ ၵွပ်ႈပိူဝ်ႈႁဝ်းတိုၼ်းႁၵ်ႉမၼ်းဝႆႉယူႇသေႇသေႇ လုမ်းလႃးမၼ်းဝႆႉယူႇသေႇသေႇလႄႈ တႃႇတေႁဝ်းပေႃးႁတ်းၸုၼ်ႉမၼ်းလႆႈ ဢၼ်ဝႃႈၼၼ်ႉ မၼ်းၸုၼ်ႉလႆႈ။ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈၶွင်ႁဝ်းတႄႉ တူၺ်းၶဝ်ႈၵႂႃႇလီလီလႄႈ ရုပ်ႈၼၢမ်ႇၶၼ်ႇထႃႇၼႆႉ တူဝ်ႁဝ်းၸႂ်ႁဝ်း တီႈဢၼ်ႁဝ်းၵိုၵ်းၸပ်းမၼ်းမႃးႁိုင်ၼႆႉ ပဵၼ်တီႈပိုင်ႈဢိင်ၸူဝ်ႈၵႅပ်ႉၸူဝ်ႈၶၢဝ်း၊ ဢမ်ႇၸႂ်ႈဝႃႈတေၵႂႃႇၸွမ်းႁဝ်းလႆႈ၊ ဢမ်ႇၸႂ်ႈဝႃႈႁဝ်းတေၸီႉသင်ႇလႄႈ မၼ်းတေယူႇၼႂ်းတႂ်ႈၼိူဝ်ဢႃႇၼႃႇဢမ်းၼၢတ်ႈႁဝ်းလႆႈတႄႉ တိုၼ်းဢမ်ႇလႆႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ ဢေႃႈ ပဵၼ်ၵဝ်တႄႉလူးၼႆၼႆၵေႃႈ ႁဝ်းတေဢမ်ႇႁၵ်ႉတူဝ်ၵူဝ်တၢႆ၊ ႁဝ်းတေႁတ်းၸုၼ်ႉၼႃႇ။ ပေႃးႁဝ်းဢမ်ႇပွင်ႇလႃးလႃး ဢမ်ႇၶဝ်ႈၸႂ်လႃးလႃးၼႆၼႆႉ မၼ်းပဵၼ်ၶွင်တီႈႁဝ်းႁၵ်ႉၼႃႇလိူဝ်ပိူၼ်ႈၼၼ်ႉၼႃႇ။ တူဝ်ႁဝ်းၼႆႉ ၸႂ်ႁဝ်းၼႆႉ ၶၼ်ႇထႃႇၶွင်ႁဝ်းၼႆႉ ႁၵ်ႉလိူဝ်ပိူၼ်ႈမူတ်းဢႃႈ။ ဢၼ်ဝႃႈႁၵ်ႉပိူၼ်ႈၼႆႉ ႁဵတ်းၸိူင်ႉၵေႃႈပဵၼ်ဢၼ်လႅၼ်ၼႆႉ။ ဢၼ်ႁဝ်းႁၵ်ႉပိူၼ်ႈလိူဝ် ႁၵ်ႉတူဝ်ပိူၼ်ႈလိူဝ်ႁၵ်ႉတူဝ်ႁဝ်းၼႆႉ ဢမ်ႇပဵၼ်လႆႈ။ ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၵမ်းလဵဝ်။ ၵွပ်ႈပိူဝ်ႈၼၼ် သိင်ႇတီႈဢၼ်ႁဝ်းႁၵ်ႉလႄႈ ႁဝ်းဢၢပ်ႈမိူၼ်ၼင်ႇ ဢဝ်ဢႃႇယုဢသၢၵ်ႈ သၢႆၸႂ်ၽၢၵ်ႇဝႆႉမၼ်းယူႇ ယုမ်ႇယမ်မၼ်းယူႇၼၼ်ႉ ထၢင်ႇယႂ်ႇမၼ်းယူႇၼၼ်ႉ ပိုင်ႈဢိင်မၼ်းယူႇၼၼ်ႉ ဝႆႉၸႂ်မၼ်းယူႇၼၼ်ႉ ၵမ်းလိုၼ်းသုတ်းမႃးၼႆႉၼႆႉ မၼ်းမိူၼ်ၸိူင်ႉၼၼ်သေဢိတ်းဢႃႈ။ ပေႃးမၼ်းၸဵပ်း မၼ်းမႆႈ မၼ်းၶႆႈ မၼ်းၼၢဝ်မႃး ပဵၼ်ၼမ်ႉႁူၼမ်ႉတႃ ပဵၼ်ႁွင်ႉ ပဵၼ်ႁႆႈ ပဵၼ်သၼ်ႇ ပဵၼ်ၸဵပ်း ပဵၼ်ၵူၼ်ႉ ပဵၼ်ၶိုၼ်ႈ မေႃဝႆႉဝၢင်းသႂ်ႇ ၼႄၵေႃႉၼၼ်ႉ ၼႄၵေႃႉၼႃႈ ထၢင်ႇၽိတ်းၵေႃႉၼၼ်ႉ ထၢင်ႇၽိတ်းၵေႃႉၼႃႈ တေပဵၼ်ၸႂ်လေႃးၽ တေႃးသ မေႃးႁ ၵိူတ်ႇၶိုၼ်ႈမႃးၼႆႉၼႆႉ ထိုင်တီႈႁဝ်းပေႃးတေႁူႉတူဝ်ယဝ်ႉၼႆၵေႃႈ မၼ်းၸၢင်ႈဢဝ်ၶိုၼ်းလႆႈယဝ်ႉၼႃႇ။ ၽိုၵ်းဝႆႉ လိူဝ်သေဝႆႉၽိုၵ်းၼႃႇ၊ ႁဵတ်းဝႆႉ လိူဝ်သေႁဵတ်းဝႆႉ လိူဝ်သေဝႆႉႁဵတ်းၼႃႇ။ ပေႃးႁဝ်းဢမ်ႇႁဵတ်း ဢမ်ႇၽိုၵ်းဝႆႉၼႆ ဝၼ်းၼိုင်ႈၸဝ်ႉၸဝ်ႉမႃးၼႆ ႁဝ်းတေထူပ်းၺႃး။ ပေႃးတေထူပ်းၺႃးမႃးၼႆၼႆႉ ႁဝ်းဢမ်ႇမေႃဝႆႉဝၢင်းသႂ်ၼႆ ႁဝ်းတေသုမ်းဢႃႈ။ ၵွပ်ႈပိူဝ်ႈၼၼ် ၵၢၼ်တြႃးၼႆႉ မၼ်းၽိုၵ်းဝႆႉ ၽိုၵ်းတၢႆဝႆႉ မိူဝ်ႈဢမ်ႇပႆႇတၢႆ၊ ၽိုၵ်းၸဵပ်းဝႆႉ မိူဝ်ႈမၼ်းပႆႇၸဵပ်း၊ ၽိုၵ်းတုၵ်ႉၶဝႆႉ မိူဝ်ႈမၼ်းပႆႇပဵၼ်တုၵ်ႉၶ။ ပေႃးဢမ်ႇႁူႉလွင်ႈၸဵပ်း ဢမ်ႇႁူႉလွင်ႈတၢင်းတုၵ်ႉၶ ဢမ်ႇႁူႉလွင်ႈတၢႆၼႆၵေႃႈ ဢၢပ်ႈမိူၼ်ၼင်ႇတီႈဢမ်ႇၸဵပ်းသေပွၵ်ႈ၊ ဢၢပ်ႈမိူၼ်ၼင်ႇတီႈဢမ်ႇတုၵ်ႉၶသေပွၵ်ႈ၊ ဢၢပ်ႈမိူၼ်ၼင်ႇတီႈဢမ်ႇတၢႆသေပွၵ်ႈ။ သမ်ႉလိုမ်းႁၢင်ႈလိုမ်းတူဝ်လႄႈ ထိုင်မိူဝ်ႈမၼ်းမႃးယဝ်ႉၼႆၼႆႉ ဢမ်ႇၸၢင်ႈဝၵ်ႉတဝ်ႈႁႃသင်ၼၼ်ႉၼႃႇ။ မိူၼ်လိင်းၼၼ်ႉၼႃႇ။ လႅၼ်ၵိင်ႇၼိုင်ႈ ၸပ်းၵိင်ႇၼိုင်ႈၼၼ်ႉၼႃႇ တီႈယိုတ်း တီႈဢဝ်လႆႈပဵၼ်တူဝ်ပဵၼ်ၸႂ်ၼႆႉ ဢမ်ႇမီးယဝ်ႉၼႃႇ။ ၼႆႉ ပေႃးမၼ်းၽိုၵ်းဝႆႉၼႆၵေႃႈ မၼ်းၸၢင်ႈသုမ်းလွၵ်ႇသုမ်းလၢႆ။ ၵေႃႈၼႆ ပေႃးမၼ်းၽိုၵ်းဝႆႉယဝ်ႉၼႆၼႆႉ ပေႃးဝႃႈမၼ်းထိုင်ႁွတ်ႈတႄႉၵေႃႈ ႁႃတီႈဝႃႈဢမ်ႇမီးဢႃႈ။ ထိုင်တီႈဢမ်ႇႁွတ်ႈၼႆသေတႃႉၼႆၵေႃႈ ပေႃးမၼ်းၽိုၵ်းႁဵၼ်းႁူႉဝႆႉယဝ်ႉၼႆၸိုင် မၼ်းၶႂ်ႈမႃးၶိင်ႇလႂ်ၶၢဝ်းယၢမ်းလႂ်ၵေႃႈယဝ်ႉ လွင်ႈတၢႆလွင်ႈပဵၼ်ၼၼ်ႉ ၵပ်းၵၢႆႇလူၺ်ႈလွင်ႈပၢႆးယူႇလီႁဝ်း ၵပ်းၵၢႆႇလွင်ႈတၢင်းထဝ်ႈတၢင်းပဵၼ် ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉ ယႃၵေႃႈႁၢႆ ယႃၵေႃႈႁၢႆ ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉ ယႃၵေႃႈတၢႆ ဢမ်ႇယႃၵေႃႈတၢႆ။ ယေႃးၵႃႇမၢင်ၸိူဝ်ႉမၢင်မဵဝ်းၼႆႉ ပေႃးဢမ်ႇယႃသမ်ႉဢမ်ႇႁၢႆ။ ထိုင်တီႈယေႃးၵႃႇတီႈဢၼ်ဝႃႈ ယႃၵေႃႈတၢႆ ဢမ်ႇယႃၵေႃႈတၢႆမႃးၼႆႉ ဢမ်ႇၸၢင်ႈႁဵတ်းႁိုဝ် ၵႃႈၵႃႈတေလႆႈယွမ်းႁပ်ႉ။ ၵူၼ်းႁဝ်းတႄႉ မၼ်းၶႂ်ႈယႃလီ ၶႅမ်ႉပိူဝ်ႈၵေႃႈ ဢမ်ႇပူၼ်ႉတၢင်းတၢႆဢႃႈ။ ဢဝ်လုၵ်ႉတီႈမိူင်းၽီမိူင်းသၢင်မႃးၼႆၵေႃႈ ပေႃးလႆႈၵိၼ်ယဝ်ႉ ဢမ်ႇတၢႆဝႃႈၼႆ မၼ်းဢမ်ႇမီး။ ၽီၵေႃႈတေလႆႈတၢႆ သၢင်ၵေႃႈတေလႆႈတၢႆ ၵူၼ်းၵေႃႈတေလႆႈတၢႆ။ ဢၼ်တၢႆၼႆႉဢမ်ႇမီး။ ဢၼ်မၼ်းတၢႆၼႆႉ လိူဝ်သေမိူင်းၼိပ်ႉပၢၼ်ႇ။ ပေႃးၵႂႃႇတႄႇပတိသၼ်ႇထေႇၵေႃႈ ဢမ်ႇတၢႆ၊ ဢမ်ႇၵိူတ်ႇဢမ်ႇတၢႆထႅင်ႈယဝ်ႉဢႃႈ။ လိူဝ်သေမိူင်းၼိပ်ႉပၢၼ်ႇၼႆႉ ဢမ်ႇမီးတီႈလႂ်။ ၼႂ်း 31 ၶူင်းၼႆႉ ႁူႉဝႃႈတေလႆႈတၢႆ။ ပိူဝ်ႈဝႃႈ ပေႃးပဵၼ်ၶူင်းၸၼ်ႉသုတ်ႉထဝႃႇသယဝ်ႉၼႆႉ ပေႃးတၢႆဢမ်ႇၵိူတ်ႇဢႃႈ၊ ပေႃးတၢႆၵေႃႈ ပဵၼ်ရႁၼ်းတႃႇၼႃႇ။ ပေႃးဢမ်ႇၶႂ်ႈၵိူတ်ႇၶႂ်ႈတၢႆထႅင်ႈ ၸၢတ်ႈလႂ်ၵေႃႈယဝ်ႉၼႆ ႁိုဝ် ပေႃးပဵၼ်ၸၢတ်ႈလိုၼ်းသုတ်းၼႆတႄႉၵေႃႈ လူဝ်ႇၶတ်းၸႂ်ႁဵတ်းႁိုဝ် ပေႃးပဵၼ်ရႁၼ်းတႃႇ။ ဢၼ်ၼၼ်ႉၼႃႇ ပဵၼ်မိူင်းတၢႆ။ တီႈတႄႇသုတ်းမၼ်းၵေႃႈ မၼ်းပိၵ်ႉၽတူပႅတ်ႈလႄႈ မၼ်းပဵၼ်ၵေႃႉဢၼ်ၵႂႃႇတၢင်းၼႃႈ ပွၵ်ႈၶိုၼ်းတၢင်းလင်။ တၢႆၸဵတ်းၸၢတ်ႈ တၢႆႁူၵ်းၸၢတ်ႈၼႃႇ ၸၢတ်ႈထူၼ်ႈၸဵတ်းမၼ်းတၢႆ ပဵၼ်ၸႂ်သေႃးတႃႇပၼ်ႇ။ တၢႆသၢမ်ၸၢတ်ႈ ပဵၼ်ၸႂ်သၵိတႃႇၵမ်ႇ၊ တၢႆၼိုင်ႈၸၢတ်ႈ ပဵၼ်ၸႂ်ဢၼႃႇၵမ်ႇ၊ ဢမ်ႇတၢႆသေၸၢတ်ႈယဝ်ႉ ပဵၼ်ၸႂ်ရႁၼ်းတႃႇ ၸႂ်ဢရႁတ်ႉတၽူဝ်ႇ။ ႁဝ်းလႆႈၸႂ်ဢၼ်လႂ်ၵေႃႈလီဢႃႈ၊ မၼ်းတေလႆႈပွၵ်ႈၶိုၼ်းတၢင်းလင်ၼၼ်ႉၼႃႇ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ မၼ်းတေပွၵ်ႈၶိုၼ်းတၢင်းလင်၊ မၼ်းတေတုၵ်ႉၶ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈ ႁေပွၵ်ႈ။ ၵွပ်ႈၼၼ်ၼႃႇ ပေႃးႁဝ်းႁူႉလွင်ႈမၼ်းယဝ်ႉၼႆၸိုင် ဢေႃႈ တီႈတႄႉ မၼ်းပဵၼ်တီႈဢၼ်ႁဝ်းပိုင်ႈဢိင်ၸူဝ်ႈၶၢဝ်း။ ပေႃးလီ ဢၼ်ႁဵတ်းလွင်ႈတၢင်းဝူၼ်ႉလီလၢတ်ႈလီ ႁဵတ်းလီတႄႉ မၼ်းၵိုင်ႇတၢၼ်ႇတႃႇတေဝူၼ်ႉ တေလၢတ်ႈတေႁဵတ်း။ ႁဝ်းလႆႈတိုၼ်းမၼ်းမႃးယဝ်ႉၼႃႇ ပိူင်တႅၵ်ႈမၼ်း ႁဝ်းလႆႈဢလၢင်းမႃးယဝ်ႉၼႆ ႁဝ်းသမ်ႉဢဝ်ၵႂႃႇ ႁဵတ်းလွင်ႈတၢင်းဢၼ်ဢမ်ႇလီၼၼ်ႉ မၼ်းမိူၼ်ၼင်ႇ ၸၢႆႇၽူဝ်ႉၸၢႆႇၽႃႉ ဢမ်ႇႁႃ ၸၢႆႇဢၼ်ၵဝ်ႇ ပေႃးယဝ်ႉၵေႃႈသဵင်ႈဢႃႈ ဢမ်ႇမီးသင်ဢႃႈ ထုၵ်ႇၼီႈထႅင်ႈဢႃႈ။ ဢမ်ႇၸၢင်ႈၵႂႃႇၸႂ်ႉၵႂႃႇၸၢႆႇတီႈလႂ်ဢႃႈ ပေႃးငိုၼ်းဢမ်ႇမီးၵေႃႈ တုၵ်ႉၶထႅင်ႈ။ မၼ်းတႄႇဢလၢင်းမႃးယဝ်ႉၼႆၸိုင်လႄႈ မၼ်းတေပဵၼ်ၼမ်ႉတွၼ်းၽွၼ်းလီၵႂႃႇတၢင်းၼႃႈ။ တေလႆႈႁဵတ်းလွင်ႈဝူၼ်ႉလီလၢတ်ႈလီႁဵတ်းလီ ဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်းၼၼ်ႉ မိူၼ်ၼင်ႇႁဝ်းမီးဢလၢင်းဝႆႉယဝ်ႉဢႃႈ။ ႁဝ်းၶႂ်ႈႁဵတ်းသင် ႁဝ်းၶႂ်ႈပဵၼ်သင် ပေႃးၶႂ်ႈ ႁဝ်းသမ်ႉႁဵတ်းလွင်ႈတၢင်းဢၼ်ဢမ်ႇလီ ႁဝ်းသမ်ႉႁဵတ်းလွင်ႈတၢင်းၽိတ်းသိၼ်ၽိတ်းထမ်း ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼႆၵေႃႈ ပွင်ႇဝႃႈ ႁဝ်းမီးဢူဝ်းၸႃႇၶူဝ်းၶွင် ႁဝ်းသမ်ႉၸၢႆႇၽူႈလူႉၽလႃႉၵႂႃႇ ၸၢႆႇဢမ်ႇၶဝ်ႈလွင်ႈၶဝ်ႈတႃ ၵႂႃႇႁဵတ်းလူႉႁဵတ်းသုမ်း တေႃႇၽၢႆႉတေႃႇလွင်းတေႃႇတႅဝ်ႇ ၸၢႆႇတိၵ်းတိၵ်းၵႄႈ တိုၼ်းဢမ်ႇႁႃၶိုၼ်း ၸၢႆႇဢၼ်ၵဝ်ႇ မိူၼ်ၼၼ်ၼေႃႈ။ ပေႃးႁူႉဝႃႈ ဢေႃႈ ႁဝ်းၵိူတ်ႇမႃးပဵၼ်ၽဝၵူၼ်းယဝ်ႉၼႆၼႆႉ မၼ်းမီးဢလၢင်းလီယဝ်ႉဢႃႈ ၼင်ႇႁိုဝ်မၼ်းပေႃးတေမျၢတ်ႈလိူဝ်ၼႆႉ လိူဝ်သေၼႆႉထႅင်ႈ ပေႃးတေၶႅမ်ႉလိူဝ်ၼႆႉသေ ၼင်ႇႁိုဝ်လႄႈ မၼ်းတေဢမ်ႇသုမ်း ၼႆႉ တေလႆႈမေႃၸႂ်ႉမေႃသွႆ မေႃယူႇမေႃသဝ်း မေႃႁဵတ်းမေႃသၢင်ႈ မေႃဝူၼ်ႉလႃႈ မေႃဝူၼ်ႉလီလၢတ်ႈလီႁဵတ်းလီ ၼင်ႇႁိုဝ်လႄႈ မၼ်းပေႃးတေမီးတိုၼ်းၼမ် တေဢမ်ႇလႆႈတုၵ်ႉၶဝၼ်းၼႃႈၽႃႈပၢႆမႃး။ ၼႆႉ ပေႃးႁဝ်းမႃးတႅၵ်ႈ ၼႂ်းၵၢၼ်လေႃးၵၵေႃႈ မၼ်းပိူင်တႅၵ်ႈမၼ်း မၼ်းမီးၸိူင်ႉၼႆၵႃႈႁဝ်းဢႃႈ။ ပေႃးဢမ်ႇဢဝ်သင်တႅၵ်ႈလႃးလႃးၼႆၵေႃႈ ႁဝ်းတေၶႂ်ႈဝူၼ်ႉယၢပ်ႇ။ ပေႃးဢဝ်တႅၵ်ႈယဝ်ႉၼႆၵေႃႈ မၼ်းၸၢင်ႈၼႄၼမ်ႉၼႄတူဝ် ပိူင်တႅၵ်ႈမၼ်းၼႆႉ ထိုင်ဝႃႈမၼ်းၵိုင်ႇတၢၼ်ႇတႅၵ်ႈၼႆၵေႃႈ ပေႃးမၼ်းမီးလွင်ႈတၢင်းတႅၵ်ႈလႃးလႃးၼႆၵေႃႈ ဢမ်ႇၸၢင်ႈဢဝ်သင်တႅၵ်ႈထႅင်ႈၵဝ်ႇ။ ၶွင်ဢၼ်လေႃးၵၼႆႉ လေႃးၵုတ်ႉတရႃႇၼႆႉ မၼ်းလိုၵ်ႉလမ်ႇၵမ်ႇၽီႇလူး။ တႃႇဢၼ်ၵူၼ်းလေႃးၵ တႃႇတေထူပ်း တႃႇတေႁၼ် တႃႇတေၶႂ်ႈထူပ်း ၶႂ်ႈၺႃး ၶႂ်ႈပဵၼ်ၼႆႉ မၼ်းတိုၼ်းၶႂ်ႈထူပ်း ၶႂ်ႈၺႃး ၶႂ်ႈပဵၼ်ယၢင်ႇလႃးလႃး။ ပေႃးလႆႈယိၼ်းလႆႈထွမ်ႇဝႆႉၵေႃႈ ပေႃးၵူဝ် ပေႃးၶၢၼ်ႉဢႃႈ။ ပေႃးမၼ်းမီးၸိူဝ်ႉမီးၽၼ်း ၼႆၼႆႉ ပေႃးမၼ်းမီးဝႃႇသၼႃႇ တႃႇတေႁဵတ်းၵၢၼ်လီမၼ်း မၼ်းတိုၼ်းၶၢမ်ႇလႆႈ။ ပေႃးမၼ်းမီးဝႃႇသၼႃႇၼႆၵေႃႈ ပဵၼ်ႁိုဝ်ၵေႃႈ တေလႆႈႁဵတ်းၵၢၼ်လီၼေႃႈ။ ဢၼ်လမ်ႇလွင်ႈၼႆႉ လူဝ်ႇဝူၼ်ႉလီလၢတ်ႈလီႁဵတ်းလီယူႇသေႇသေႇ ၵူႈၶိင်ႇၵူႈၶၢဝ်းယၢမ်း တင်ႈတႄႇၸဝ်ႉထိုင်ၶမ်ႈ တင်ႈတႄႇၶမ်ႈထိုင်မိူင်းလႅင်း ဢမ်ႇၸႂ်ႈဝႃႈ ၸူဝ်ႈၵႅပ်ႉၶၢဝ်းတဵၼ်းႁဝ်းၼင်ႈတြႃးၼႆႉ ႁဝ်းလႆႈထူပ်းၺႃးမႃးသင် ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈၵၢင်ဝၼ်းၵၢင်ၶိုၼ်း ဢမ်ႇဝႃႈမိူဝ်ႈၵိၼ် မိူဝ်ႈယူႇ မိူဝ်ႈသဝ်း မိူဝ်ႈၼင်ႈ မိူဝ်ႈၸုၵ်း မိူဝ်ႈပႆ မိူဝ်ႈလပ်း မိူဝ်ႈၼွၼ်း ၸိူင်ႉၼႆ ႁႂ်ႈဝူၼ်ႉလွင်ႈလီသေႇသေႇ ႁႂ်ႈလၢတ်ႈလွင်ႈလီယူႇသေႇသေႇ ႁႂ်ႈႁဵတ်းလွင်ႈလီယူႇသေႇသေႇ ၸင်ႇဝႃႈ မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ ဝူၼ်ႉလွင်ႈဢၼ်လီ လၢတ်ႈလွင်ႈဢၼ်လီ ႁဵတ်းလွင်ႈဢၼ်လီ ၼႆဝႃႈ ႁဵတ်းၵၢမ်ႇလီ။ ပေႃးႁဝ်းမေႃဝူၼ်ႉၵေႃႈ ပဵၼ်လွင်ႈလီ၊ ပေႃးႁဝ်းမေႃလၢတ်ႈၵေႃႈ ပဵၼ်လွင်ႈလီ၊ ပေႃးႁဝ်းမေႃဢဝ်တူဝ်ႁဝ်းႁဵတ်းၼႆၵေႃႈ ပဵၼ်လွင်ႈလီ။ ပေႃးႁဝ်းမေႃဝူၼ်ႉ မေႃလၢတ်ႈ မေႃႁဵတ်းၼႆၵေႃႈ ပဵၼ်လွင်ႈၽိတ်း၊ ႁဝ်းတေသုမ်းလၢႆလၢႆ ဢမ်ႇမီးသင်ဢႃႈ။ ပေႃးႁဝ်းမေႃဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီၼႆၵေႃႈ ႁဝ်းတေဢမ်ႇသုမ်း ႁဝ်းတေမၢၵ်ႈမီးလီပဵၼ်။ ၵၢမ်ႇတီႈႁဵတ်းဝႆႉၼႆႉ မၼ်းလီ ႁဝ်းဝႃႈ ၵုသူဝ်ႇၵၢမ်ႇ တီႈၵေႇသုတ်းမၼ်းၵေႃႈ ႁဝ်းဝႃႈ ပိူၼ်ႈႁဝ်းပႆႇၸၢင်ႈတိုဝ်းၵမ်တြႃး။ ၵေႃႈၼႆ ပေႃးႁဝ်းမႃးၸၢင်ႈတိုဝ်းၵမ်တြႃးၼႆ မၼ်းသမ်ႉယူႇၼိူဝ်ၵၢမ်ႇတင်းသဵင်ႈ။ မွင်းဢႃႈ ယႃႇပေဝႃႈလွင်ႈမိူၵ်ႈတိူဝ်ႉ ႁဝ်းယႃႇပေတေဢဝ်မႃးဝူၼ်ႉဢႃႈ လွင်ႈမိူၵ်ႈလွင်ႈလီၼႆႉ။ တွၼ်ႈၼင်ႇလွင်ႈလီၼႆႉ ႁဝ်းယင်းဢမ်ႇၶႂ်ႈလႆႈ လွင်ႈတႃႇတေၶိုၼ်းၵိူတ်ႇပဵၼ်ၵူၼ်းလီၽီမျၢတ်ႈ ဢၼ်ဝႃႈၼၼ်ႉ မုင်ႈမွင်းသူးတွင်းၶႂ်ႈပဵၼ် လူဝ်ႇယူႇၼိူဝ်လီႁႂ်ႈသဵင်ႈ ယူႇၼိူဝ်ၵၢမ်ႇ ဢမ်ႇၸွမ်းၵၢမ်ႇ တတ်းၵၢမ်ႇ။ တႃႇတေတတ်းၵၢမ်ႇလႆႈၼႆႉ လိူဝ်သေဝိပသ်သၼႃႇ။ လိူဝ်သေၼၼ်ႉၼႆႉ ဢၼ်ဝႃႈတတ်းၵၢမ်ႇဢႃႈ ၼႆႉမၼ်းတိုၼ်းတတ်းလႆႈ။ ၵၢမ်ႇလီၵေႃႈၵၢမ်ႇႁၢႆႉ မၼ်းတိုၼ်းလႆႈၸွမ်းၵၢမ်ႇဢဝ်တိၵ်းတိၵ်းဢႃႈ။ ပေႃးမိူဝ်ႈလႂ်ႁူႉဢၼ်ပွင်ႇၸႅင်ႈလႅင်းၸႂ် လေႃးၵုတ်ႉတရႃႇယဝ်ႉၼႆၸိုင် ၼႃႇ ပေႃးမေႃတတ်းၵၢမ်ႇလႆႈယဝ်ႉၼႆၸိုင် မၼ်းယူႇၼိူဝ်ၵၢမ်ႇ မၼ်းၸွမ်းၵၢမ်ႇ။ မိူဝ်ႈၼၼ်ႉၼႃႇ တေလႆႈသၵ်ႉသႃႇ မၼ်းတေလႆႈပူၼ်ႉလႆႈ။ ပေႃးဢမ်ႇပဵၼ်ၼၼ်ၼႆၼႆႉ ၵၢမ်ႇၼႆႉတေၸွမ်းႁဝ်းတိၵ်းတိၵ်း၊ ႁဝ်းၵေႃႈသမ်ႉၶိုၼ်းတေၼႄၵၢမ်ႇႁဝ်းတိၵ်းတိၵ်း၊ မၼ်းၵေႃႈသမ်ႉပဵၼ်ၵၢမ်ႇၸွမ်းႁဵတ်း ႁၢင်ႈသၢင်ႈပွင် ၸွမ်းၼႆႉၸၢင်ႈႁဝ်း ၸွမ်းယႃႉၵဝ်း ၸွမ်းၵဝ်းႁဝ်းၵေႃႈပဵၼ်ၵၢမ်ႇ။ ႁဝ်းဝႃႈၵိူတ်ႇၼႂ်းၽဝၸၢတ်ႈၼႆႉ မၢင်ၵေႃႉၵေႃႈၵၢမ်ႇႁၢႆႉ၊ မၢင်ၵေႃႉၵၢမ်ႇလီ၊ မၢင်ၵေႃႉၵေႃႈ ၵၢမ်ႇႁၢႆႉတႄႉတႄႉၵေႃႈဢမ်ႇၸႂ်ႈ၊ ၵၢမ်ႇလီတႄႉတႄႉၵေႃႈဢမ်ႇၸႂ်ႈ။ ၸင်ႇဝႃႈ မၼ်းၵေႃႈယင်းတိုၵ်ႉ ၵၢမ်ႇတီႈဢၼ်ႁဝ်းႁဵတ်းမႃး တေလႆႈမႃးႁပ်ႉၽွၼ်းဢၵျူဝ်း တေႁၢင်ႈဢဝ်ဢၵျွင်းၵၢမ်ႇတီႈႁဝ်းႁဵတ်းဝႆႉတင်းလင်လႄႈ ႁဝ်းၸင်ႇလႆႈမႃးႁပ်ႉၽွၼ်းဢၵျူဝ်း ပၸ်ႉၸုပၼ်ႇမိူဝ်ႈလဵဝ်။ မၼ်းၵေႃႈႁဵတ်းႁႂ်ႈႁဝ်းပၼ်ၵႂႃႇပၼ်မႃး တူင်ႈၵႂႃႇတူင်ႈမႃး။ တီႈၵႄႇသုတ်းမၼ်းၼႆႉၼႆႉ မိူဝ်ႈဢၼ်ႁဝ်းဢမ်ႇႁဵတ်းၵၢၼ်တြႃး မိူဝ်ႈဢၼ်ႁဝ်းယူႇ လွၵ်းလွၵ်းလၢႆလၢႆ မိူဝ်ႈႁဝ်းၼွၼ်းယူႇၵေႃႈလီ မိူဝ်ႈႁဝ်းပႆယၢင်ႈယူႇၵေႃႈလီ မိူဝ်ႈႁဝ်းတိုၵ်ႉဢုပ်ႇတိုၵ်ႉလၢတ်ႈယူႇၼၼ်ႉၵေႃႈလီ မိူဝ်ႈႁဝ်းတိုၵ်ႉၵိၼ်ၵူႈၸိူဝ်ႉၵူႈလွင်ႈၼႃႇ ႁဝ်းမီးသတိတိုၼ်ႇႁူႉ မီးၸႂ်ႁပ်ႉႁူႉသေႇသေႇလူး။ ၸင်ႇဝႃႈ တေလၢတ်ႈသင်ၵေႃႈ ႁႂ်ႈဝူၼ်ႉလီလီၵွၼ်ႇ ယႃႇပေၵိုင်ႉၵၢင်ႉလၢတ်ႈ။ မဵဝ်းလၢတ်ႈၵေႃႈ လူဝ်ႇလၢတ်ႈ၊ မဵဝ်းဢၼ်ဢမ်ႇလူဝ်ႇလၢတ်ႈၵေႃႈ ယႃႇပေလၢတ်ႈ၊ ယႃႇပေဢုပ်ႇၼႆႉ လီလိူဝ်ပိူၼ်ႈ။ ၵူၺ်းၵႃႈ မဵဝ်းဢၼ်ထုၵ်ႇလီဢုပ်ႇတႄႉ လိူဝ်သေတြႃးၼႆႉ ပေႃးတေဝႃႈတႄႉ ၵၢၼ်ဢၼ်ႁဝ်းႁဵတ်းၵၢၼ်တြႃးၼႆႉ ပေႃးဢုပ်ႇၵၼ်လွင်ႈတြႃးၼႆႉၼႆႉ မၼ်းပဵၼ်မင်ႇၵလႃႇ။ ပေႃးႁဝ်းဢုပ်ႇလွင်ႈပိူၼ်ႈၼႆႉ မၼ်းဢမ်ႇၸႂ်ႈပဵၼ်မင်ႇၵလႃႇ၊ မၼ်းပဵၼ်ဢမင်ႇၵလႃႇ။ ၸင်ႇဝႃႈ ပေႃးႁဝ်းဢုပ်ႇတြႃး ထၢမ်တြႃး တေလႆႈႁဵတ်းၸိူင်ႉႁိုဝ် ၶတ်းၸႂ်ၸိူင်ႉႁိုဝ် ၼင်ႇႁိုဝ်လႄႈ တေမီးလွင်ႈတၢင်းယိူၼ်ႉ ၸဵပ်းယိူၼ်ႉ တုၵ်ႉၶလႆႈၼႆႉ တေလႆႈဢဝ်လွၵ်းလႂ်လၢႆးလႂ်ၼႆႉ ပေႃးဢုပ်ႇၵၼ်ၸိူင်ႉၼႆၼႆႉ ဢၼ်ၼႆႉပိူၼ်ႈႁွင်ႉဝႃႈ ႁဝ်းဢမ်ႇလူင်လိုမ်းတြႃး။ ပေႃးဢမ်ႇၸႂ်ႈၼႆ ၵမ်ႈၼမ်ၼႆႉ မၼ်းပဵၼ်ၼၼ်ၼေႃႈ။ ထိုင်တီႈပေႃးယဝ်ႉ ပေႃးဢုပ်ႇၵၼ်ၼႆ မၼ်းဢမ်ႇၸႂ်ႈပဵၼ်တြႃးၼႃႇ၊ ၶဝ်ထိူၼ်ႇၶဝ်ပႃႇမူတ်းဢႃႈ။ မၢင်ပွၵ်ႈ တူဝ်ႁဝ်းသမ်ႉမႃးႁဵတ်းၵၢၼ်တြႃး တၢင်းဢုပ်ႇၼႆႉ မၼ်းဢမ်ႇၸႂ်ႈတြႃးႁဵတ်းၼႆ မၼ်းၵေႃႈမီးဢႃႈ။ ပေႃးႁဝ်းဢမ်ႇသတိတူဝ်ၵေႃႈ တီႈတႄႉတႄႉ ၵၢၼ်ႁဝ်းဢုပ်ႇဢူဝ်းၵၼ်ၼႆႉ လိူဝ်သေၵၢၼ်တြႃးၼႆႉ ၵၢၼ်ၸီႉၵၢၼ်ၸေႃႉ ၵၢၼ်သင်ၵေႃႈယဝ်ႉဢႃႈ မၼ်းဢမ်ႇၸႂ်ႈပဵၼ်လွင်ႈဢၼ်လမ်ႇလွင်ႈဝႃႈ။ မၼ်းပဵၼ်လွင်ႈတၢင်း မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ သဵင်ႈသဵင်ႈဝႃႈ။ ဢၼ်ႁဝ်းလၢတ်ႈယူႇၼၼ်ႉ ပေႃးမၼ်းၶဝ်ႈႁူဝ်ၶေႃႈတြႃးၼၼ်ႉ မၼ်းၶဝ်ႈလွင်ႈတၢင်းတႃႇတေပူၼ်ႉမူၼ်ႈ ဢွၵ်ႇပူၼ်ႉမူၼ်ႈလွတ်ႈၼၼ်ႉ မၼ်းပဵၼ်ဢၵုသူဝ်ႇၵမ်ႇသဵင်ႈသဵင်ႈဝႃႈ ဢၼ်ႁဝ်းလၢတ်ႈယူႇၵူႈဝၼ်းဝၼ်း ဢၼ်ႁဝ်းလႆႈလၢတ်ႈၵႂႃႇ လၢတ်ႈၵႂႃႇ လႆႈဢုပ်ႇၵၼ်ၵႂႃႇ ၸိူင်ႉၼႆၼႆႉ မၼ်းပဵၼ်ဢၵုသူဝ်ႇၵမ်ႇသဵင်ႈသဵင်ႈဢႃႈ။ ပေႃးႁဝ်းလၢတ်ႈထၢမ်လွင်ႈတြႃး တေလႆႈႁဵတ်းႁိုဝ် ဢုပ်ႇၵၼ်လွင်ႈတြႃး ႁူမ်ၸူမ်းၸွမ်းလွင်ႈတြႃး ဢၼ်ဝႃႈၼၼ်ႉ ၽီၵေႃႈၸူမ်း ၵူၼ်းၵေႃႈၸူမ်း၊ ၽီၵေႃႈႁၵ်ႉ ၵူၼ်းၵေႃႈႁၵ်ႉ။ ၸင်ႇဝႃႈ ပေႃးပွင်ႇၸႅင်ႈလႅင်းၸႂ်ၵၼ်တြႃးၼႆႉ ပိူၼ်ႈၶႂ်ႈႁၢႆႉၵေႃႈႁၢႆႉ၊ ႁဝ်းလူဝ်ႇဝႆႉၸႂ်လီလီ တေႃႇၵူၼ်းတီႈဢၼ်ႁၢႆႉႁဝ်း။ ပိူၼ်ႈၶႂ်ႈငေႃးၵေႃႈငေႃး၊ ႁဝ်းလူဝ်ႇဝႆႉၸႂ်သိုဝ်ႈသိုဝ်ႈ တေႃႇဢၼ်ၵူၼ်းငေႃးၼၼ်ႉ။ ပိူၼ်ႈၶႂ်ႈထီႇၵေႃႈထီႇ၊ ႁဝ်းလူဝ်ႇႁူႉၸၵ်းပၼ်တိၵ်းတိၵ်း။ ၵမ်းလိုၼ်းသုတ်းမႃးၼႆႉ ႁၢႆႉဢမ်ႇပေႉလီ၊ ငေႃးဢမ်ႇပေႉသိုဝ်ႈ။ ထီႇၵေႃႈ ဢမ်ႇပႄႉဢၼ်ပၼ်၊ ပေႃးပၼ်ၼႆ တီႈၵေႃႈ ၶီႈၸိင်းၵေႃႈလႆႈ ၼင်ႇၵဝ်ႇ ၵူၼ်းထီႇၼႆႉ။ ဢၼ်ၼႆႉ လၢႆးတိုၵ်းတေႃး ၼႂ်းသႃႇသၼႃႇၼႆႉ ၸင်ႇလႆႈဝႃႈ ဢွင်ႈတီႈတီႈၼၼ်ႉၼႆႉ မၼ်းတေလႆႈႁွင်ႉပဵၼ်မင်ႇၵလႃႇ။ ပေႃးလႆႈထွမ်ႇလႆႈယိၼ်း လႆႈဢုပ်ႇဢူဝ်းၵၼ် လွင်ႈတြႃးၼၼ်ႉၼႃႇ ပိူၼ်ႈႁွင်ႉဝႃႈ ပတိလူဝ်ႇ သဝသေႃးၸ ပုပ်ႉပေႇၸ ၵတပုၺ်ႇၺတႃႇ။ ဢွင်ႈတီႈၼၼ်ႉၼႆႉ ပဵၼ်မင်ႇၵလႃႇဝႃႈ။ ၸႂ်ႈဝႃႈ လူဝ်ႇပၢင်းသင်ႇၶႃႇရႁၢၼ်းၵႂႃႇ ႁေႃးပရိတ်ႈ တေဝႃႈပဵၼ်မင်ႇၵလႃႇ ဢမ်ႇၸႂ်ႈ။ ၵၢၼ်တီႈဢၼ်ယူႇသဝ်းၸွမ်းၵၼ်ၼၼ်ႉၼႆႉၵေႃႈ ပေႃးဢုပ်ႇထၢမ်ၵၼ်လွင်ႈတြႃးၼႆႉ ၼၼ်ႉပဵၼ်မင်ႇၵလႃႇ။ ပေႃးပွင်ႇၸႅင်ႈလႅင်းသႂ်တြႃး ၼၼ်ႉပဵၼ်မင်ႇၵလႃႇ။ ၵၢၼ်တီႈဢၼ်ႁဝ်းမိုတ်ႈၵူၺ်းၸွမ်း ၵူၼ်းဢၼ်တေလႆႈယူႇႁိမ်းႁွမ်းၸမ်ၵၼ်ၼႆၵေႃႈ ပေႃးထၢမ်ဢုပ်ႇၵၼ်လွင်ႈတြႃးၼႆၵေႃႈ ႁွင်ႉဝႃႈ ပၼ်ႇတိတႃႇၼၼ်ႇၸ ဝႃႈ သေႇဝၼႃႇၸ ပူႇၸႃႇၸ ပူႇၸၼိယႃႇၼင်ႇ ဢေႇတမင်ႇၵလမုတ်ႉတမင်ႇ။ ပေႃးႁဝ်းၵႂႃႇထူပ်းၺႃး ပိင်ႇၺႃႇသိ ၽူႈမီးပိင်ႇၺႃႇ ၽူႈႁူႉၸၵ်းမေႃဢုပ်ႇ မေႃလၢတ်ႈလွင်ႈတြႃးၼႆၼႆႉၼႆႉ ပၼ်ႇတိတႃႇၼၼ်ႇၸ သေႇဝၼႃႇၸ သမ်ႉလႆႈဢုပ်ႇလႆႈဢူဝ်းလႆႈထၢမ်ၵၼ် ၶဝ်ႈၸႂ်ဢၼ်လႂ်ၵေႃႈထၢမ် ၼွၵ်ႈလိူဝ်သေတြႃးၼႆႉ တေဢမ်ႇဢုပ်ႇတေဢမ်ႇလၢတ်ႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်တႆးမၢၵ်ႈမီးလီပဵၼ် ၵၢၼ်ပီႈၵၢၼ်ၼွင်ႉ ၼႆႉ ပေႃးဝႃႈမၼ်းမႃးၸႅမ်တူၺ်းၶဝ်ႈၸွမ်းၼႆႉၼႆႉ လိူဝ်သေဝႃႈပဵၼ်ၵၢၼ်တြႃးတႄႉ ဢမ်ႇမီးဢၼ်လႂ် တီႈမၼ်းထုၵ်ႇတေဢဝ်မႃးလၢတ်ႈၼၼ်ႉၼႆႉ ႁွင်ႉဝႃႈ သေႇဝၼႃႇၸ ပူႇၸႃႇၸ ပူႇၸၼိယႃႇၼင်ႇၼႆႉ ဢၼ်ၼၼ်ႉၼႆႉ မၼ်းလီပူႇၸေႃႇ လီဝႆႈလီသႃဝႃႈ ယူႇၵပ်းၽႂ်ၵေႃႈ ယူႇၼႂ်းတူဝ်ႁဝ်းၵေႃႈ ပိူၼ်ႈၵိုင်ႇထုၵ်ႇဝႆႈထုၵ်ႇသႃ ၽီသၢင်ပိူၼ်ႈၵေႃႈ ၵိုင်ႇထုၵ်ႇဝႆႈထုၵ်ႇသႃဝႃႈ ပေႃးၺႃးၵူၼ်းမဵဝ်းၼၼ်ႉၵေႃႈ ၽီၶဝ်သၢင်ၶဝ်ၵေႃႈ ယင်းႁူမ်ၸူမ်းမၼ်းၼႆဝႆႈယူႇဝႃႈၼၼ်။ ဢေႇတမင်ႇၵလမုတ်ႉတမင်ႇၼႆႉ ႁွင်ႉဝႃႈ ၵူၼ်းၵေႃႉၼၼ်ႉၼႆႉ ပဵၼ်မင်ႇၵလႃႇၼႃႇယဝ်ႉဝႃႈ ပဵၼ်ၵူၼ်းတီႈဢၼ်မီးမင်ႇၵလႃႇဝႃႈ ၵႂႃႇတီႈလႂ် ယူႇတီႈလႂ် သဝ်းတီႈလႂ် ယဵပ်ႇတီႈလႂ်ၵေႃႈ ပဵၼ်မင်ႇၵလႃႇတီႈၼၼ်ႈဝႃႈ။ ၵွပ်ႈပိူဝ်ႈမၼ်းၵႂႃႇဢဝ်လွင်ႈတၢင်းၽေးၶဵၼ် တေႃႇပၼ်ၽႆးၼႃႇ မၼ်းဝႃႈလွင်ႈမင်ႇၵလႃႇ လွင်ႈထမ်းၵႂၢမ်းသွၼ်ၶွင်ပုတ်ႉထၼႆႉ မၼ်းပဵၼ်မင်ႇၵလႃႇၼေႃႈ။ ၸင်ႇဝႃႈ ၼမ်ႉၸဵမ်ဢရသႃႇ ၵူႈၸိူဝ်ႉၵူႈလွင်ႈ ၼႂ်းသၸ်ႉၸဝႃႇ တင်းမူတ်းတင်းသဵင်ႈၼႆႉ မၼ်းတေၶိုတ်း ၼမ်ႉၸဵမ်ဢရသႃႇတြႃးၼႆႉ ဢမ်ႇမီးဝႃႈ။ ၼမ်ႉၸဵမ်ဢရသႃႇတြႃးၼႆႉ ၶႅမ်ႉလိူဝ်ပိူၼ်ႈဝႃႈ။ သၢႆဝၢၼ်မဵဝ်းႁိုဝ်ၵေႃႈယဝ်ႉ ၶႂ်ႈၵိၼ် ပဵၼ်ဢႃႇႁႃႇရ မိူင်းၽီမိူင်းသၢင် ပဵၼ်ၶွင်တိပ်ႉ ၶဝ်ႈတိပ်ႉ ၼမ်ႉတိပ်ႉ သင်သေၵေႃႈယဝ်ႉယႃႇ ၵိၼ်ဢႃႇႁႃႇရ မိုဝ်ႉၼိုင်ႈ ပဵၼ်သႅၼ်ပဵၼ်လၢၼ်ႉ ပဵၼ်သိပ်းလၢၼ်ႉ ပၢၵ်ႇလၢၼ်ႉ ႁဵင်လၢၼ်ႉ မိုၼ်ႇလၢၼ်ႉၼႆၵေႃႈ ၵိၼ်ယဝ်ႉၵေႃႈ မိူဝ်ႈၵိၼ်ယဝ်ႉ မၼ်းဝၢၼ်တီႈသူပ်း ထိုင်တီႈၶဝ်ႈၵႂႃႇၼႂ်းတွင်ႉၵေႃႈ ပဵၼ်ၶီႈမူတ်းၵႅၼ်ႇၼႃႇ၊ မၼ်းဢမ်ႇၸႂ်ႈဝႃႈတေပဵၼ်ၶမ်းၼေႃႈ၊ ၵေႃႈပဵၼ်ၶီႈၼႆႉ။ ၶိုၵ်ႉတွၼ်းတၢၼ်ႇႁဝ်းလႆႈမႃး ၸိမ်းတူၺ်းဢရသႃႇတြႃးဝႃႈ၊ ဢရသႃႇတင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းဢရသႃႇတြႃးဝႃႈ။ ပျေႃႇၸွမ်းၼႂ်းလေႃးၵတင်းမူတ်းတင်းသဵင်ႈၼႆႉ ဢမ်ႇဝႃႈပဵၼ်ၶုၼ်ၽီၶုၼ်သၢင်၊ ဢမ်ႇဝႃႈပဵၼ်ၶုၼ်ၸၵဝတိ၊ ဢမ်ႇဝႃႈပဵၼ်ၶုၼ်ႁေႃၶမ်း ၼၢင်းတေႇဝီႇ ၼၢင်း ၽူႈမၢၵ်ႈမီးလီပဵၼ်ၶဝ် ၵူႈၸိူဝ်ႉၵူႈလွင်ႈ ၽူႈႁၢင်ႈလီႁၢင်ႈငၢမ်းၶဝ်ၸိူဝ်းၼၼ်ႉ တႃႇတေၶိုတ်း ဢၼ်ႁဝ်းပျေႃႇၸွမ်းတြႃးၼႆႉ ဢမ်ႇမီးဝႃႈ။ ၸင်ႇဝႃႈ ပေႃးႁဝ်းမေႃဝႆႉဝႃႈ မေႃဝႆႉၸႂ် လွင်ႈဢရသႃႇတြႃး ၼႆႉမၼ်းပဵၼ်ၽေးပဵၼ်ၽႆး။ ၼိုင်ႈ မၼ်းလီတႃႇတူဝ်ႁဝ်း၊ သွင် မၼ်းလီတႃႇတူဝ်ပိူၼ်ႈ၊ မၼ်းၸၢင်ႈၵႂႃႇႁႃတၢင်းၽိတ်းၽႂ်ဢႃႈ ပေႃးမၼ်းပျေႃႇၸွမ်းလွင်ႈတြႃး။ ပျေႃႇၸွမ်းတၢင်ႇၸိူဝ်ႉတၢင်ႇလွင်ႈၼႆႉ ယင်းပဵၼ်ၽေးပဵၼ်ၽႆးဢႃႈ ဢွၼ်တူၵ်းငရၢႆးၼင်ႇၵဝ်ႇဢႃႈ။ ၶွင်ၵိၼ်ၶွင်ဝႃႈ ဢရသႃႇတင်းမူတ်းၵေႃႈ တႃႇမၼ်းပေႃးတေၶိုတ်းဢၼ်တြႃးၼႆႉ ဢမ်ႇမီးဝႃႈ။ ၼႆႉ ပေႃးႁဝ်းမေႃဝႆႉၵႃႈဝႆႉၶၼ်တြႃးၼႆတႄႉၵေႃႈ ဢမ်ႇမီးဢၼ်တႅၵ်ႈဢဝ်။ ဢၼ်ႁဝ်းႁဵတ်းၵၢၼ်တြႃးယူႇၼႆႉ ပွင်ႇဝႃႈႁိုဝ်လႃႇ၊ မၼ်းၶႂ်ႈၸဵပ်းႁိုဝ်ၸဵပ်း၊ မၼ်းၶႂ်ႈတုၵ်ႉၶႁိုဝ်တုၵ်ႉၶ၊ မၼ်းၶႂ်ႈၶၢၼ်ၸႂ်ႁိုဝ်ၶၢၼ်ၸႂ်၊ မၼ်းဢမ်ႇၸႂ်ႈတူဝ်ႁဝ်းၸႂ်ႁဝ်းလူး ဢၼတ်ႉတ။ ႁူမ်ၸူမ်းႁပ်ႉတွၼ်ႈဝႆႉသေသေ ႁၼ်ယူႇ ဢူႉယူႇ ယွမ်းႁပ်ႉ ယဝ်ႉၵေႃႈ ဝႃႈပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းပျေႃႇၸွမ်းလွင်ႈတြႃး ႁဝ်းလႆႈၸိမ်းတူၺ်း ဢရသႃႇတြႃးဝႃႈ မၼ်းၸဵပ်းႁိုဝ်ၵေႃႈ ႁဝ်းႁူႉၼႃႇ ပွင်ႇဝႃႈၸိမ်းမၼ်းဝႃႈၼၼ်။ ၸိမ်းတူၺ်း ယႃႇပေထူမ်ႇၼႃႇ။ ပေႃးထူမ်ႇၼႆ ပွင်ႇဝႃႈ ပႆႇၸိမ်းတူၺ်းၼႃႇ။ ပေႃးၸိမ်းတူၺ်းယဝ်ႉၼႆၵေႃႈ မၼ်းၽဵတ်းႁႃႉ မၼ်းၸဵမ်ႁႃႉ မၼ်းၶူမ်ႁႃႉ ၸိူဝ်းၼႆႉ မၼ်းႁူႉ။ ၸင်ႇဝႃႈ ဢရသႃႇတြႃးၼႆႉ မၼ်းမျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ဢမ်ႇမီးဢၼ်တႅၵ်ႇ မီးၼိုင်ႈၵူၺ်း ဢမ်ႇမီးသွင်။ ဢရသႃႇ တင်းမူတ်းတင်းသဵင်ႈၼႆႉ ဢမ်ႇၶိုတ်းဢရသႃႇတြႃး။ ပျေႃႇၸွမ်း ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇၶိုတ်းဢၼ်ပျေႃႇၸွမ်းလွင်ႈတြႃး။ ၸင်ႇဝႃႈ ႁဝ်းမႃးႁဵတ်းၵၢၼ်တြႃး ၽွင်းယၢမ်းလဵဝ်ၼႆႉ ႁဝ်းဝႆႉၸႂ်လီလီငၢမ်းငၢမ်း ယႃႇပေၵုမ်ႇၵႃႈၸႂ်ၽူင်ႉၸႂ်ပိဝ် ယႃႇပေဝူၼ်ႉဝႃႈ မၼ်းပဵၼ်ၼႃႈတီႈ ဢမ်ႇႁဵတ်းၵေႃႈဢမ်ႇလႆႈ ဢမ်ႇၸၢင်ႈႁဵတ်းႁိုဝ် ၼႂ်းၸႂ်တႄႉ တေဢမ်ႇၶႂ်ႈႁဵတ်းၼႃႇၼႆ ၶႂ်ႈယူႇၸွမ်းမုၵ်ႉၸွမ်းၸႂ်ၵူၺ်းၼႆ ယႃႇပေဝူၼ်ႉၸိူင်ႉၼၼ်။ ဢေႃႈ ၵတ်ႉၸႃႇၼႃႇ လႆႈမႃးႁဵတ်းၵၢၼ်တြႃး လႆႈမႃးႁဵတ်းၸွမ်းၵၼ် ပေႃးႁဵတ်းႁင်းၵူၺ်းၵေႃႈ ႁူႉဝႃႈမၼ်းတေဢမ်ႇပဵၼ်လႆႈၼင်ႇၵဝ်ႇ။ ဢဝ်ၸႂ်ႁဝ်းဝႃႈၵူၺ်းလူး တႃႇမၼ်းတေတူဝ်းတွၼ်းၼႆႉ မၼ်းဢမ်ႇမီး၊ တႃႇမၼ်းတေယွၼ်ႇယၢၼ်းၼႆႉ ႁူႉဝႃႈမၼ်းမီးသေႇသေႇ။ ၵတ်ႉၸႃႇလႆႈမီးဢူၺ်းၵေႃႉ မီးထမ်ႇမ မီးသူၺ်ႇလီၵၼ်ၼႆႉ ဢွၼ်ၵၼ်မႃးႁဵတ်းလေႃႈၼႆႉ ပေႃးဢမ်ႇၸႂ်ႈၼႆႉ တေဢမ်ႇလႆႈႁဵတ်း ဢမ်ႇလႆႈၸၢင်ႈ လႆႈတိုဝ်းလႆႈၵမ်ၼႆႉ ဢၼ်လႆႈမႃးႁဵတ်းၸွမ်းၵၼ်ယူႇ မိူဝ်ႈလဵဝ်ၼႆႉ မီးၸႂ်ဢုမ်ႈၸူမ်းၸူမ်း ၼႃႇ။ ပေႃးထိုင်ၶိင်ႇထိုင်ၶၢဝ်းထိုင်ယၢမ်းမၼ်းမႃးၵေႃႈ ၸႂ်ပေႃးပျေႃႇမူၼ်ႈဝႆႉသေႇသေႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပျေႃႇၸွမ်းလွင်ႈတြႃးဝႃႈ မျၢတ်ႈၼႃႇဝႃႈ ဢမ်ႇၸၢင်ႈပၼ်ၽေးပၼ်ၽႆးၽႂ်ဝႃႈ။ ၵမ်းလိုၼ်းသုတ်းမႃးၼႆႉၵေႃႈ တေဢွၼ်ႁဝ်းႁွတ်ႈတြႃးတႄႉဝႃႈၼၼ်။ ဢၼ်ၼႆႉ ၶိုဝ်းႁဝ်းၽင်ဝႆႉၼႂ်းတူဝ်ၼႂ်းၸႂ်ႁဝ်းဝႆႉသေႇသေႇ ဢမ်ႇၸႂ်ႈဝႃႈ မၼ်းထိုင်ၶိင်ႇၶႃႈၶၢဝ်းယၢမ်းမႃးလူး ၵေႃႈၵႃႈတေလႆႈႁဵတ်း တေလႆႈၸွမ်းပၵ်းပိူင် မိူၼ်ၼင်ႇလုၵ်ႈဢွၼ်ႇလႄႈ ထိုင်ၶၢဝ်းယၢမ်းလူဝ်ႇသွၼ်လီၵေႃႈလႆႈသွၼ်ၼႃႇ ပေႃးဢမ်ႇသွၼ်ၺႃးၶွၼ်ႉၼႆႉ ပိူၼ်ႈသွၼ်ၵေႃႈၵႃႈလႆႈသွၼ်ၼႃႇ ၼႂ်းၸႂ်တႄႉဢမ်ႇၶႂ်ႈသွၼ်ၼႃႇၼႆႉ ပိူၼ်ႈႁဵတ်းၵေႃႈၵႃႈလႆႈႁဵတ်း ၼႂ်းၸႂ်တႄႉဢမ်ႇၶႂ်ႈႁဵတ်းၼႃႇ ပိူၼ်ႈၼင်ႈၵေႃႈၵႃႈလႆႈၼင်ႈ ၼႂ်းၸႂ်တႄႉဢမ်ႇၶႂ်ႈၼင်ႈၼႃႇၼႆႉ ဢၼ်ၸႂ်မဵဝ်းၼႆႉၼႆႉ တီႈမၼ်းမီး ဢၼ်ႁဝ်းႁဵတ်းယူႇမိူဝ်ႈလဵဝ် ႁဵတ်းယူႇႁင်းၽႂ်ႁင်းမၼ်းၵေႃႈ ပုၼ်ႈတႃႇတူဝ်ၽႂ်တူဝ်မၼ်းၵူၺ်းၼင်ႇၵဝ်ႇ။ ၽႂ်တေဢမ်ႇႁိမ်ႁဝ်းလႆႈ ႁဝ်းႁဵတ်းလႄႈ ႁဝ်းလႆႈႁဵတ်းၼမ် ပိူၼ်ႈလႆႈႁဵတ်းၵႄႇ ၸိူဝ်းၼႆႉမၼ်းမီးဢႃႈ ႁဵတ်းၵေႃႈႁဵတ်းမိူၼ်ၵၼ်သဵင်ႈသဵင်ႈ ၽႂ်ၶတ်းၸႂ်ၼမ် ၽႂ်ပွႆႇၽႃႈဝၢင်းလႆႈၼမ်ၵေႃႈ မၼ်းတေႁွတ်ႈဝႆး မၼ်းတေထိုင်ဝႆး မၼ်းတေၵတ်းယဵၼ်ဝႆး။ ၽႂ်ယိုတ်းယပ်းၵပ်းမၼ်ႈဝႆႉၼမ်ၼႆ ဢမ်ႇပွႆႇၽႃႈဝၢင်းလႆႈၼမ်ၼႆၵေႃႈ ၼၼ်ႉၵေႃႈ မၼ်းတေတုၵ်ႉၶယူႇတိၵ်းတိၵ်း ဢမ်ႇမီးလွင်ႈတၢင်းၵတ်းယဵၼ် ပဵၼ်ဢၼ်ၾႆးသုမ်ႇမႆႈလုၵ်ႉဝႆႉသေႇသေႇ မေႃၽႃႈဝၢင်းဝႆႉ။ ၼႆႉ ပေႃးႁဝ်းမေႃယူႇမေႃသဝ်း ပျေႃႇၸွမ်းမၼ်းၼႆၼႆႉ မၼ်းဢမ်ႇမီးၽေးမီးၽႆးသင်ဢႃႈ။ ၵမ်းလိုၼ်းသုတ်းမႃးၼႆႉ မၼ်းတေဢွၼ်ႁဝ်းပူၼ်ႉတၢင်းတုၵ်ႉၶတႄႉ။ ပေႃးႁဝ်းသိုပ်ႇႁၼ် သိုပ်ႇႁူႉ သိုပ်ႇတူၺ်းယူႇတိၵ်းတိၵ်း ၼႆၵေႃႈ ႁူမ်ၸူမ်းတႃႇတေႁပ်ႉတွၼ်ႈမၼ်းဝႆႉယူႇသေႇသေႇ။ ထိုင်ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆႉ မၼ်းမီးလွင်ႈ တႃႇတေထူပ်းပဵၼ်မႃးယဝ်ႉၼႆၵေႃႈ ႁဝ်းၵေႃႈဢမ်ႇၵိုင်ႉၵၢင်ႉၵူဝ် ဢမ်ႇၵိုင်ႉၵၢင်ႉတူၵ်းၸႂ် ဢမ်ႇၵိုင်ႉၵၢင်ႉတၢႆၵႂႃႇလွၵ်းလွၵ်းလၢႆလၢႆ။ ႁဝ်းၽိုၵ်းဝႆႉတႃႇတေတၢႆဝႆႉသေႇသေႇ ၵွပ်ႈပိူဝ်ႈတၢႆၵေႃႈ သေတီႈမၼ်းဢုပ်ႉပိူင်ႇလႆႈ မၼ်းၵေႃႈၵႃႈတေလႆႈတၢႆ။ ၵူၺ်းၵႃႈ ၵႃႈၸူဝ်ႈဢမ်ႇပႆႇတၢႆတႄႉၵေႃႈ ဢၼ်မၼ်းလီလိူဝ်ပိူၼ်ႈၼၼ်ႉ ႁဝ်းလူဝ်ႇႁႃ ဢၼ်လမ်ႇလွင်ႈ ၶေႃႈလမ်ႇလွင်ႈၼၼ်ႉ ဢၼ်လီလိူဝ်ပိူၼ်ႈတင်းမူတ်းတင်းသဵင်ႈၼႆႉ ၼႂ်းလေႃးၵႃႉၼႆႉ ၼႂ်းသႃႇသၼႃႇ တၢင်ႇၸိူဝ်ႉတၢင်ႇလွင်ႈၼႆႉ ဢၼ်လႂ်မၼ်းၶႅမ်ႉလႅပ်ႈလိူဝ်ပိူၼ်ႈၼႆႉ ႁဝ်းလူဝ်ႇႁႃၼႆႉ တီႈတႄႉ ဢၼ်ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထ ပုတ်ႉထသႃႇသၼႃႇၼႆႉ လႄႈဝႃႈမၼ်းပဵၼ် ဢၼ်သၢင်ႇထုၵ်ႇ ဢၼ်မီးလၢပ်ႈလႃႇၽႃႉယႂ်ႇ ပဵၼ်တီႈဢၼ်ဝၢၼ်ႇၸိူဝ်ႉဝၢၼ်ႇၽၼ်း ဢမ်ႇပေႃးလႆႈႁိူဝ်ႉ ဝၢၼ်ႇတၢၼ်ႇၸိူဝ်ႉ မၼ်းတေလႆႈတၢၼ်ႇတူၼ်ႈ ဢၼ်ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထၼႆႉ မၼ်းတေႃႇတေႃႇငၢႆႈငၢႆႈ။ တေလႆႈမႃးထူပ်းမႃးၺႃးၼႆႉ ထိုင်ဝႃႈမႃးထူပ်းၺႃးၼႂ်းလုမ်ႈၾႃႉလဵဝ်ၵၼ်ၼႆၵေႃႈ သႃႇသၼႃႇဢမ်ႇမိူၼ်ၵၼ်ၼေႃႈ။ တၢင်ႇၸိူဝ်ႉတၢင်ႇသႃႇသၼႃႇဢမ်ႇၼမ်ၼႃႇ။ မၢင်ၵေႃႉၶဝ်ႈမႃးပဵၼ်ပုတ်ႉထသႃႇသၼႃႇ ဢၼ်လႂ်ပဵၼ်ပုတ်ႉထသႃႇသၼႃႇ ယိူင်းဢၢၼ်းၶွင်ပုတ်ႉထတႄႉတႄႉၼႆႉပဵၼ်သင် ၶႂ်ႈႁဵတ်းသင်ၼႆႉ ဢမ်ႇပွင်ႇၼေႃႈ။ ပေႃးၵေႃႈထဝ်ႈၵေႃႈထဝ်ႈ လွၵ်းလွၵ်းလၢႆလၢႆ ၵေႃႈၸိူင်ႉၼၼ်ၵူၺ်းၼႃႇ။ ထဝ်ႈၵေႃႈပိူဝ်ႈၵိၼ်ၶဝ်ႈၵူၺ်းၼႃႇ၊ ဢသၢၵ်ႈယၢဝ်းၵေႃႈပိူဝ်ႈယူႇႁိုင်ၵူၺ်းၼႃႇ။ မၼ်းဢမ်ႇၸႂ်ႈဝႃႈထဝ်ႈႁူႉထဝ်ႈလၵ်းၼေႃႈ။ မၼ်းၵေႃႈပဵၼ်ၸိူင်ႉၼၼ်ၵႂႃႇၼႃႇ။ ပေႃးႁဝ်းဢမ်ႇသိုပ်ႇႁႃႁဵတ်ႇႁၢင်ႈဝႃႈ ဢၵျွင်းပဝ်ႉမၢႆသုင်သုတ်း ၶွင်ပုတ်ႉထႁဝ်းၼႆႉပဵၼ်သင်ၼႆ ပဵၼ်ၼိပ်ႉပၢၼ်ႇၼႃႇ။ ၼိပ်ႉပၢၼ်ႇၼႆႉ သမ်ႉတေလႆႈႁဵတ်းႁိုဝ်မိူဝ်းၼၼ်ႉၼႃႇ။ တူၺ်းႁဝ်းၵႂႃႇထွမ်ႇယိၼ်းတီႈလႂ်ၵေႃႈ ပိူၼ်ႈဝႃႈ ဢမ်ႇဝႃႈလွင်ႈၼိပ်ႉပၢၼ်ႇၼႆႉ ဢမ်ႇမီးၼေႃႈ။ ၵွပ်ႈပိူဝ်ႈမၼ်းပဵၼ်ၸိၵ်းပဵၼ်ၸွမ် မၼ်းမီးတႄႉလႄႈ မၼ်းသုၶတႄႉလႄႈ မၼ်းၼိၸ်ႉၸတႄႉ မၼ်းပဵၼ်သၼ်တိသုၶ မၼ်းပဵၼ်ဢမတထၢတ်ႈတႄႉလႄႈ မၼ်းမႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈတႄႉလႄႈ ပိူၼ်ႈတေလၢတ်ႈယူႇတိၵ်းတိၵ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈ ၸင်ႇလႆႈဝႃႈယူႇတိၵ်းတိၵ်းၼၼ်ႉၼႃႇ။ ၵွပ်ႈပိူဝ်ႈၼိပ်ႉပၢၼ်ႇၼႆႉ မၼ်းပဵၼ်ၽူၼ်ဢၵျူဝ်းသုၶၼေႃႈ။ ၵွပ်ႈပိူဝ်ႈမၼ်းမႅၼ်ႈတႄႉ မၼ်းၶႅမ်ႉတႄႉ မၼ်းတွၼ်းလိူဝ်ပိူၼ်ႈတႄႉလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇတေဢဝ်မႃးသင်ႇမႃးသွၼ်ၼႆႉ။ ၽြႃးပဵၼ်ၸဝ်ႈၵူႈသူႇသူႇ ဢၼ်ပူၼ်ႉၵႂႃႇမဵတ်ႉႁိၼ်မဵတ်ႉသၢႆး ၼမ်ႉမႁႃႇသမုတ်ႉတရႃႇၼၼ်ႉၵေႃႈ ပိူၼ်ႈၵေႃႈၵႂႃႇႁွတ်ႈထိုင်မူတ်းယဝ်ႉလူး။ ၸဝ်ႈရႁၢၼ်းတႃႇၶဝ် ၸဝ်ႈပၸ်ႉၸေၵပုတ်ႉထႃႇၶဝ်ၼႆႉ ဢၢၼ်ႇၼပ်ႉၶပ်ႉဢမ်ႇလႆႈၼႃႇ။ ၶွင်ဝႃႈမၼ်းမႅၼ်ႈပၢၼ်ၼၼ်ႉၼႆႉ ၵေႃႉလႂ်ၵေႃႈၶႂ်ႈမိူဝ်းၼႃႇ။ ၵွပ်ႈပိူဝ်ႈၼၼ် ႁဝ်းလႆႈမႃးၵိူတ်ႇၼႂ်းၵၢင်ၵႄႈၼႆႉ ဢၼ်လႂ်မၼ်းပဵၼ်ႁိုဝ်ၼႆၵေႃႈ ႁဝ်းလူဝ်ႇမေႃလိူၵ်ႈယၢင်ႈၸွမ်းသဵၼ်ႈတၢင်း ဢၼ်မၢၼ်ႇမႅၼ်ႈသိုဝ်ႈသႂ် တေလႆႈဢဝ်ၺၢၼ်ႇပိၺ်ႇၺႃႇထတ်းတူၺ်းလီလီ။ ဢၼ်လႂ်မၼ်းၽိတ်းမၼ်းထုၵ်ႇ မဵဝ်းဝႃႈ ဢၼ်ႁဝ်းဢမ်ႇၸိူၵ်ႈၵေႃႈ ပိူၼ်ႈၵေႃႈဢမ်ႇၸိူၵ်ႈ။ ဢၼ်ႁဝ်းဢမ်ႇမႅၼ်ႈၸႂ်ၵေႃႈ ပိူၼ်ႈတေဢမ်ႇမႅၼ်ႈၸႂ်မိူၼ်ႁဝ်းၼင်ႇၵဝ်ႇ၊ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း။ ၸင်ႇဝႃႈ ပေႃးႁဝ်းမႃးႁႃလွၼ်ႉႁႃၵႅၼ်ႇ ၼႂ်းသႃႇသၼႃႇပုတ်ႉထၼႆႉ လႆႈဝႃႈႁိုဝ် ယိူင်းဢၢၼ်းၼၼ်ႉတႄႉတႄႉပဵၼ်သင်၊ ၵိူတ်ႇမႃးၼႆႉ သမ်ႉတေႁဵတ်းၵၢၼ်ဢၼ်လႂ် တီႈမၼ်းပေႃးႁိူဝ်ႉ ဝၢၼ်ႇမဵဝ်းႁိုဝ်လႄႈ မၼ်းတေဢမ်ႇပေႃး ၼင်ႇႁိုဝ်လႄႈ ႁဝ်းမီးၸိူဝ်ႉၽၼ်းဝႆႉၼႆ ႁဝ်းတေလိူၵ်ႈဝၢၼ်ႇ တီႈၼႃးမဵဝ်းႁိုဝ်။ ၼႆႉမၼ်းတိုၼ်းတႅၵ်ႇတႅၵ်ႇလႅင်းလႅင်းဝႆႉလီလီၼႃႇ ၼႂ်းသႃႇသၼႃႇပုတ်ႉထႁဝ်းၼႆႉ။ မၼ်းမိူၼ်ၼင်ႇၼႃးလီ မိူၼ်ၼင်ႇလိၼ်လီဢႃႉၼႃႇ။ ႁဝ်းမီးၸိူဝ်ႉၽၼ်းၵေႃႈ လူဝ်ႇပဵၼ်ၸိူဝ်ႉၽၼ်းလီၵွၼ်ႇ။ ပေႃးပုၵ်ႇၶဝ်ႈၵႂႃႇၽႅၼ်ႇလိၼ်မိူင်းၵေႃႈ ႁူႉဝႃႈမၼ်းတေၶိုၼ်ႈဝႆး မၢၵ်ႇဝႆး ဢမ်ႇပေႃးလူဝ်ႇလႆႈႁိူဝ်ႉ။ ၵၢၼ်တီႈဢၼ်ႁဝ်းဝၢၼ်ႇၼႂ်းသႃႇသၼႃႇၼႆႉ မၼ်းပိူင်ႈၵၼ်၊ မၼ်းပိူင်ႈၵၼ်ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈၽူႈလီၵူၼ်းမႅၼ်ႈ တီႈၸွမ်းသဵၼ်ႈတၢင်းၶွင်ပုတ်ႉထၼႆႉ ယင်းတိုၵ်ႉမီးယူႇၼႆ မၼ်းၸင်ႇတေၵိုင်ႇတၢၼ်ႇ မၼ်းၸင်ႇတေပဵၼ်ၼမ်ႉမျၢတ်ႈမၼ်း။ ပေႃးမၼ်းဢမ်ႇမီးယဝ်ႉတႄႉၵေႃႈ ၶႂ်ႈဝၢၼ်ႇၵိုဝ်းဝၢၼ်ႇ၊ မၢင်ၵေႃႉႁဵတ်းၵုသူဝ်ႇ ႁဵတ်းဢၵုသူဝ်ႇ ထၢင်ႇဝႃႈပဵၼ်ၵုသူဝ်ႇၵေႃႈမီးလူး။ ႁဵတ်းၵၢၼ်လူႇၵၢၼ်တၢၼ်း ဝူတ်ႈၸဝ်ႈသင်ႇၶႃႇရႁၢၼ်း ႁဵတ်းလူႇႁဵတ်းတၢၼ်း ႁဵတ်းဝတ်ႉႁဵတ်းဝႃး ႁဵတ်းၸေႇတီႇၵွင်းမူး ၸိူဝ်းၼႆႉ ဝူတ်ႈသၢင်ႇလွင်း ၸိူဝ်းၼႆႉ သမ်ႉလဵင်ႉလဝ်ႈ ဢဝ်ဢသၢၵ်ႈပိူၼ်ႈတၢႆ လဵင်ႉလဝ်ႈလဵင်ႉယႃႈ သမ်ႉမႃးႁဵတ်းၵုသူဝ်ႇ သမ်ႉႁဵတ်းပွႆးႁဵတ်းလၢမ်း ၵိၼ်လဝ်ႈမဝ်းယႃႈ ပေႃးမဝ်းမႃးတႄႉၵေႃႈ ဢမ်ႇႁူႉဢႃႈ ၽိတ်းမူတ်းဢႃႈ ၼႂ်းသိၼ်ႁႃႈသဵၼ်ႈၼႆႉ မၼ်းၶၢင်ႈသဵၼ်ႈဢႃႈ။ တႄႉသမ်ႉမႃးႁဵတ်းၵုသူဝ်ႇယူႇ ၵူၺ်းၵႃႈ တၢင်းႁဵတ်းၼႆႉ မၼ်းသမ်ႉပဵၼ်ၵုသူဝ်ႇ မၼ်းသမ်ႉပဵၼ်ဢၵုသူဝ်ႇလူး ၸွင်ႇဝႃႈ ထၢင်ႇဝႃႈႁဵတ်းၵုသူဝ်ႇ ထၢင်ႇဝႃႈတေလႆႈၵုသူဝ်ႇၼၼ်ႉၼႃႇ ပေႃးဢမ်ႇမေႃႁဵတ်းၵေႃႈ ပေႃးဢမ်ႇၸပ်းတီႈၸပ်းတၢင်းမၼ်းၵေႃႈ ဝၢၼ်ႇတၢၼ်ႇတူၼ်ႈမၼ်း တေလႆႈတၢၼ်ႇၸိူဝ်ႉ ဢၼ်လႂ်လႆႈယူႇၼင်ႇၵဝ်ႇ ပေႃးဝႃႈမၼ်းတေလႆႈၵႄႇၵႃႈ ပေႃးဢမ်ႇမေႃဝူၼ်ႉမေႃထတ်းမေႃတူၺ်း ဢၼ်တေၸဝ်ႈၵဝ်ႇႁဵတ်းၼႆႉ ၼင်ႇႁိုဝ်လႄႈ မၼ်းတေဢမ်ႇၽိတ်းသိၼ်ၽိတ်းထမ်း ၼင်ႇႁိုဝ်လႄႈ မၼ်းတေပဵၼ်ၽွၼ်းဢၵျူဝ်းတႄႉ ၼင်ႇႁိုဝ်လႄႈ တေဢမ်ႇဢဝ်ဢႃႇယုဢသၢၵ်ႈသၢႆၸႂ်ပိူၼ်ႈၶၢတ်ႇ တေဢမ်ႇၸၢင်ႈလၵ်ႉဢဝ်ၶူဝ်းၶွင် ၵူတ်းၽူဝ်ၵူတ်းမေးပိူၼ်ႈ ဢမ်ႇဝႃႈၵမ်းတႄႉၵမ်းလႅၼ် ဢမ်ႇၵိၼ်လဝ်ႈမဝ်းယႃႈ ၵၢၼ်တီႈတူဝ်ၸဝ်ႈၵဝ်ႇႁဵတ်းၼႆႉ မၼ်းပဵၼ်ဢပျႅတ်ႈတၢင်းၽိတ်းသင် မၼ်းၵေႃႈလူဝ်ႇမေႃ လိူၵ်ႈတူၺ်းတီႈတူၺ်းတၢင်းမၼ်းၼႆႉ ႁဵတ်းၵႂႃႇ ပေႃးၸႂ်ႉၺၢၼ်ႇပိၺ်ႇၺႃႇ ဝူၼ်ႉထတ်းတူၺ်းလီလီၼႆႉ ႁဝ်းသမ်ႉႁဵတ်းလွင်ႈဢမ်ႇလီ ႁဝ်းသမ်ႉမႃးၶႂ်ႈလႆႈလွင်ႈလီ မၼ်းပဵၼ်လႆႈ ပေႃးႁဵတ်းလွင်ႈလီ ဢၼ်ဝႃႈၼၼ်ႉ လူဝ်ႇမုင်ႈမွင်းမၼ်းတင်းလၢႆ လွင်ႈလီၼၼ်ႉ ပေႃးႁဵတ်းလွင်ႈႁၢႆႉ ဢၼ်ဝႃႈၼၼ်ႉ ၶႂ်ႈမုင်ႈမွင်းၵိူဝ်ႇၵိူဝ်ႇယဝ်ႉဢႃႈ။ မၼ်းပဵၼ်လႆႈၼင်ႇၵဝ်ႇ တႃႇတေမႃးပဵၼ်လွင်ႈလီ။ ၶွင်တီႈဢၼ်ႁဝ်းႁဵတ်းဝႆႉၼႆႉ မၼ်းပေႃးပဵၼ်လွင်ႈဢမ်ႇလီယဝ်ႉၼႃႇ။ မၢင်ၽဝ်ႇမၢင်မဵဝ်း ႁဵတ်းၸွမ်းၽိင်ႈထုင်း ႁဵတ်းၸွမ်းၽိင်ႈထုင်း ပူႇႁဵတ်းဝႆႉ မွၼ်ႇႁဵတ်းဝႆႉတၢင်းလင်လႄႈ ၸင်ႇႁဵတ်းတႃႇၵႃႈလႆႈႁဵတ်းၵႂႃႇ။ ၵူၺ်းၵႃႈ မၢင်ၸိူဝ်ႉမၢင်မဵဝ်းၼႆႉ ၽိင်ႈထုင်းပေႃးမၼ်းမၢၼ်ႇမႅၼ်ႈ မၼ်းၽိတ်းသိၼ်ၽိတ်းထမ်းၵေႃႈ လူဝ်ႇပွႆႇ ဢမ်ႇပေႃးလီၸွမ်း။ ၽိင်ႈထုင်းၼႆႉ ပေႃးမၼ်းထုၵ်ႇမၢၼ်ႇမႅၼ်ႈတြႃးၼႆႉ ပေႃးမၼ်းဢွၼ်ႁႂ်ႈၽိတ်းသိၼ်ၽိတ်းထမ်းမူတ်းၼႆႉ မၼ်းဢမ်ႇလီႁဵတ်းဝႃႈ ၽိင်ႈထုင်းၼႃႇ။ ပေႃးဝႃႈမၼ်းမၢၼ်ႇၸွမ်းတြႃး ၽိတ်းသိၼ်ၽိတ်းထမ်းၼႆႉ ႁဵတ်းမဵဝ်းလႂ်ၵေႃႈလီဢႃႈ။ လွင်ႈတႃႇၼ သီႇလ လွင်ႈသမထ ဝိပသ်သၼႃႇ ၸိူဝ်းၼႆႉ ပေႃးဢမ်ႇၵႂႃႇၼီႈၸၢၵ်ႈဢသၢၵ်ႈပိူၼ်ႈ လွင်ႈသႃႇၵတႃႇၼ ၸွင်ႇဝႃႈမၼ်းပဵၼ်မဵဝ်းႁိုဝ်ၵေႃႈယဝ်ႉၼႆဝႃႈ ဢမ်ႇၸႂ်ႈဝႃႈ လူဝ်ႇထိုင်တီႈလႂ်မႃးႁဵတ်း ၵူၼ်းဢၼ်တႃႇတေပဵၼ်ၽွၼ်းလီတႃႇပိူၼ်ႈၼႆလႃႇ မိူၼ်ၼင်ႇႁဝ်းမႃးၵျၢင်ႉတိုၵ်းၵမ်ၼႆႉ တေဝႃႈႁိုဝ်လႃႇ မၼ်းမိူၼ်ၼင်ႇၼႃးလီ ပေႃးႁဝ်းၽိုၵ်းတူဝ်ၽိုၵ်းၸႂ်ႁဝ်းလီၼႆၵေႃႈ မၼ်းၸိုၼ်ႈပွၼ်ႇၶၢဝ်သႂ်ဝႃႈ မၼ်းႁိူဝ်ႈဝႆႉသေႇသေႇဝႃႈ ပေႃးႁဝ်းၽိုၵ်းပဵၼ်ၵူၼ်းလီၼႆႉ ၽိုၵ်းၵျၢင်ႉတိုၵ်းၵမ်တြႃးၼႆႉ မၼ်းပဵၼ်ဢွင်ႈတီႈလီဢၼ်သၢင်ႇထုၵ်ႇဝႃႈ ဢၼ်ပိူၼ်ႈလႆႈႁူမ်ႈလူႇႁူမ်ႈတၢၼ်း မီးသေတၼႃႇ ၸိုၼ်ႈပွတ်ႇၶၢဝ်သႂ် လွင်ႈလူႇလွင်ႈတၢၼ်းဝႃႈၼၼ်ႉ ၶဝ်ႈၼိုင်ႈၸေႃႉလႆႈသင် ၶဝ်ႈၼိုင်ႈတၢၵ်ႇလႆႈသင် ၸိူင်ႉၼႆ ၶွင်လူႇၶွင်တၢၼ်းၼႃႇ ၸွင်ႇတေဝႃႈမၼ်းသူင်ႇၽွၼ်းဢၵျူဝ်း ပဵၼ်ၵုသူဝ်ႇယႂ်ႇၼႃႇ။ ၵွပ်ႈပိူဝ်ႈသင်လႄႈ ပဵၼ်ၵုသူဝ်ႇယႂ်ႇလႃႇ ၸိူဝ်ႉၽၼ်းမၼ်းလီယဝ်ႉၼႆ သမ်ႉပူႇၺႃးၼႃးလီလႃႇ ၽူၼ်ၵဝ်ႈပီၵေႃႈလီ ဢမ်ႇလႆႈမၵ်းၶၢၼ်း ဢမ်ႇလႆႈၸီႉသင်ႇ ဢမ်ႇလႆႈဢဝ်ဢႃႇၼႃႇ လႆႈတဵၵ်းတဵင် လႆႈလႆႈမႃး ဢဝ်တၢမ်သေတၼႃႇ တီႈပိူၼ်ႈၵိူတ်ႇ ၸင်ႇလႆႈႁွင်ႉဝႃႈ ၽူၼ်ၵဝ်ႈပီၵေႃႈလီ ၽူၼ်ၵၢင်ပီ မိူဝ်ႈယင်းတိုၵ်ႉၸုၼ်ႉ တိုၵ်ႉဝၢင်း တိုၵ်ႉလူႇ ပူၼ်ႉၵႂႃႇမိူဝ်းယဝ်ႉၼႆၵေႃႈ ႁူမ်ၸူမ်းၸူမ်း မီးသေတၼႃႇလီ ၵမ်းလိုၼ်းသုတ်းမႃး ပဵၼ်ႁိုဝ်မႃးၵေႃႈယဝ်ႉဢႃႈ လူႇယဝ်ႉၵေႃႈယဝ်ႉၵူၺ်း မၼ်းၶႂ်ႈပဵၼ်ႁိုဝ်ၵေႃႈ တိူင်းမၼ်းလႃႈ လူႇၼႂ်းသႃႇသၼႃႇ ၸိူင်ႉၼႆ လွင်ႈဢၼ်ၶဝ်သူးတွင်းမုင်ႈမွင်းၼႆႉ ၸင်ႇလႆႈတဵမ်ထူၼ်ႈဝႃႈ ၸင်ႇဝႃႈ ၵၢၼ်ယူႇၼႂ်းသႃႇသၼႃႇ ၵၢၼ်ႁဵၼ်းပရိယတ်ႉပတိပတ်ႉၼၼ်ႉ မၼ်းၵိုင်ႇတၢၼ်ႇ တႃႇတေႁပ်ႉၶဝ်ႈသွမ်းၽၵ်းသွမ်း ၽူႈဢၼ်မႃးလူႇမႃးတၢၼ်း ပုၼ်ႈတႃႇ မုၼ်ၸဝ်ႈပရိယတ်ႉၼၼ်ႉၼႆႉ တေလႆႈပိၸႃရၼႃႁၼ်သေႇသေႇဝႃႈ တေလႆႈဝႃႈ ဝူၼ်ႉၶုၵ်းၸႂ်လႆႈ ပတိသင်ႇၶႃႇယေႃး သေႇသေႇၼၼ်ႉၼႃႇ တေလႆႈဝူၼ်ႉ ပေႃးဢမ်ႇဝူၼ်ႉၼႆ ၽိတ်းဝႃႈ ၸဝ်ႈပရိယတ်ႉ တေလႆႈဝူၼ်ႉဝႃႈ ဢေႃႈ လွင်ႈယူႇလွင်ႈသဝ်းလွင်ႈၵိၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ပုၼ်ႈတႃႇတေပဵၼ်ယႃႈယႃ ပီႈတႃႇတေၵိၼ်မူၼ်ႈၵိၼ်ပျေႃႇယူႇ ပီႈမၼ်းၸႂ်ႈ ပုၼ်ႈတႃႇတေသိုပ်ႇသၢႆသႃႇသၼႃႇပုတ်ႉထၵႂႃႇ လႄႈၸင်ႇတေၵိၼ်ၼႆဝႃႈ။ လွင်ႈဝႆလွင်ႈၼုင်ႈၼႆႉၵေႃႈ ၼၼ်ႉဝႆပုၼ်ႈတႃႇတေႁူမ်ႇႁပ်ႉတပ်ႉဢၼ်ၸႃႉဢၼ်ဝူၺ်ႇ ႁူမ်ႇလႅတ်ႇႁူမ်ႇၽူၼ်လူၺ်ႈၼႆဝႃႈ။ လွင်ႈယူႇလွင်ႈသဝ်းၼႆႉၵေႃႈ ပုၼ်ႈတႃႇတေႁႄႉၵတ်း ၼႃႇ တေလႆႈယူႇ ၵူၼ်းဢၼ်ႁဵၼ်း ၵူၼ်းဢၼ်သွၼ်ပရိယတ်ႉၼၼ်ႉ တွင်ႈၵိၼ်ၵေႃႈ တေလႆႈဝႃႈ ဢၼ်ပိူၼ်ႈဢွၼ်ၵၼ်ဝႃႈၼၼ်ႉၼႃႇ ဢွၼ်ၵၼ်လၢတ်ႈၼၼ်ႉ ဝူၼ်ႉၶူၼ်ႉၶႆႈဝႃႈ ဢႃႇႁႃႇရတင်းမူတ်းတင်းသဵင်ႈ လွင်ႈၼုင်ႈလွင်ႈဝႆ ပေႃးတေၼုင်ႈသၢင်ႇၵၢၼ်းမႂ်ႇၵေႃႈ မိူၼ်ၼၼ်လႃႇ တေလႆႈဝူၼ်ႉၼႆလႄႈ ၸင်ႇလႆႈၼုင်ႈဝႃႈ ပေႃးတေလပ်းတေၼွၼ်း တေယူႇတေသဝ်းၵေႃႈ မိူၼ်ၼၼ်လႃႇ တေလႆႈဝူၼ်ႉၼႆ ၵွႆႈၼုင်ႈ ၵွႆႈလပ်း ၵွႆႈၼွၼ်းမႃး ၸင်ႇတေမီးဢပျႅတ်ႈမႃးၼႃႇ။ ၵူၺ်းၵႃႈ ပေႃးပဵၼ်မုၼ်ၸဝ်ႈပတိပတ်ႉတႄႉ မၼ်းပဵၼ်ၼၼ်ၼႃႇ။ ၶဝ်ဝႃႈမၼ်းပတိပတ်ႉယဝ်ႉၼႆတႄႉ မၼ်းပေႃးလူဝ်ႇလႆႈဝူၼ်ႉယၢင်ႇၼမ်ၼင်ႇၵဝ်ႇဢႃႈ။ ၵိုင်ႇတၢၼ်ႇဢၼ်တူဝ်ၸဝ်ႈၵဝ်ႇ ထုၵ်ႇၵိၼ် ထုၵ်ႇၼုင်ႈ ထုၵ်ႇလႆႈဝႆဝႃႈ ၵွပ်ႈဝႃႈတူဝ်ၸဝ်ႈၵဝ်ႇ သမ်ႉႁဵတ်းၵၢၼ်မၼ်းတႄႉၼၼ်ႉၼႃႇ။ ယူႇလႂ်မၼ်းပေႃးလူဝ်ႇလႆႈလၢတ်ႈယၢင်ႇၼမ်ၼၼ်ႉၼႃႇ။ တႄႉပေႃးပဵၼ်မုၼ်ၸဝ်ႈပတိပတ်ႉၼႆႉ ပေႃးလႆႈႁဵတ်းယၢင်ႇၼမ် ပေႃးလႆႈသမ်ႉၼမ်။ ဢၼ်ႁဝ်းမႃးၵျၢင်ႉတိုဝ်းၵမ် ၽွင်းယၢမ်းလဵဝ်ၼႆႉၵေႃႈ မိူၼ်ၼင်ႇၶဝ်ႈၵမ် မိူၼ်ၶဝ်ႈၵႂႃႇႁဵတ်းၵၢၼ်တြႃးၼၼ်ႉၼႃႇ ပိူၼ်ႈႁွင်ႉဝႃႈၶဝ်ႈပရိဝတ်ႉသၵမ် မၼ်းဝႃႈၼၼ်ႉ ပေႃးမၼ်းၽိတ်းၺႃးသင်ႇၶႃႇတိသဵတ်ႈၸိူဝ်းၼၼ်ႉ ၼႆႉတေလႆႈၶဝ်ႈၼၼ်ႉၼႃႇ မၼ်းတေလႆႈႁၢႆ။ မိူၼ်ႁဝ်းမႃးၵျၢင်ႉတိုဝ်းၵမ်တြႃး ၽွင်းယၢမ်းလဵဝ်ၼႆႉၼႆၵေႃႈ မၼ်းမိူၼ်ၼင်ႇၼႃးလီ မၼ်းပေႃးလူဝ်ႇလႆႈ ၵၢၼ်သုၵ်ႉယုင်ႈ ၵၢၼ်တၢင်ႇၸိူဝ်ႉတၢင်ႇလွင်ႈ မၼ်းပေႃးလႆႈမီးၼမ်ၵေႃႈ ၵၢၼ်ပတိပတ်ႉၼႆႉ ၼမ်လိူဝ်သေ ၵၢၼ်တၢင်ႇၸိူဝ်ႉတၢင်ႇလွင်ႈ။ ၵၢၼ်ပရိယတ်ႉၼႆႉၵႄႇ ၵၢၼ်ပတိပတ်ႉၼႆႉၼမ်။ တီႈတႄႉမၼ်းၵေႃႈ ပဝ်ႉမၢႆသုင်သုတ်းၼႆႉၵေႃႈ မၼ်းပဵၼ်ပုၼ်ႈတႃႇၵၢၼ်ပတိပတ်ႉၵူၺ်း။ ၶဝ်ႈမႃးၼႂ်းသႃႇသၼႃႇၼႆႉ ဢၼ်ပိူၼ်ႈႁၢမ်ႈပိူၼ်ႈႁဵတ်းၼၼ်ႉၵေႃႈ ႁၢမ်ႈႁဵတ်းၼႆႉၵေႃႈ တေလႆႈၵျၢင်ႉတိုဝ်းၵမ်ၼင်ႇၵဝ်ႇ ၵမ်းလိုၼ်းသုတ်းမႃး။ ၵူၼ်းဢၼ်ၵျၢင်ႉတိုဝ်းၵမ် ပေႃးႁွတ်ႈၸွတ်ႇထိုင်ၵႂႃႇယဝ်ႉၼႆၵေႃႈ တေလႆႈတူၺ်းဢိတ်းလႄႈ ထွမ်ႇတူၺ်းဢိတ်းၼင်ႇၵဝ်ႇ ႁဵတ်းယူႇၽွင်ႈ။ ၵူၺ်းၵႃႈ တီႈဢၼ်တူဝ်ၸဝ်ႈၵဝ်ႇ လႆႈထူပ်းလႆႈၺႃးမႃးတႄႉၵေႃႈ မၼ်းၵေႃႈပဵၼ်ထမ်းပဵၼ်တြႃး မူတ်းမူတ်းသဵင်ႈသဵင်ႈၼင်ႇၵဝ်ႇ။ ၵူၺ်းၵႃႈ မၢင်ၽဝ်ႇမၢင်ပွၵ်ႈ ၵူဝ်မၼ်း ၵူဝ်ၸၢင်ႈမီးဢၼ်ပိူၼ်ႈႁီႉပိူၼ်ႈသႄႉပိူၼ်ႈၼႄဝႃႈ ႁဵတ်းသင်မၼ်းၶဝ်ႈၸွမ်းထမ်းၼေႃႈ ၼႆႉ ၵူဝ်ပိူၼ်ႈၸၢင်ႈဝႃႈၸိူင်ႉၼၼ်ၵူၺ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းလႆႈမႃးႁဵတ်းၵၢၼ်တြႃး ႁဵတ်းၵၢၼ်ဝိပသ်သၼႃႇၼႆႉ ယိူင်းဢၢၼ်းၼၼ်ႉ သုင်သုတ်းၼႆႉပဵၼ်ၼိပ်ႉပၢၼ်ႇ။ ဢၼ်ႁဝ်းႁဵတ်းယူႇၼၼ်ႉၼႆႉၵေႃႈ ပုၼ်ႈတႃႇတူဝ်ၽႂ်ၸႂ်မၼ်း ၸႂ်ႈဝႃႈႁဵတ်းပိူဝ်ႈပိူၼ်ႈၸႂ်ႈ ႁဵတ်းပိူဝ်ႈတူဝ်ၸဝ်ႈၵဝ်ႇ ႁင်းၽႂ်ႁင်းမၼ်းၵူၺ်းၼင်ႇၵဝ်ႇ။ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးႁူႉတူဝ်ႁူႉၸႂ် တိုၼ်ႇႁူႉတူဝ်ဝႆႉသေႇသေႇ ႁဝ်းၸင်ႇတေ ဢမ်ႇၸၢင်ႈၵႂႃႇၼႄးပိူၼ်ႈ ဢမ်ႇၸၢင်ႈၵႂႃႇထၢင်ႇၽိတ်းပိူၼ်ႈ။ ဢေႃႈ ႁဵတ်းၵေႃႈပိူဝ်ႈတူဝ်ၵဝ်ၵူၺ်းလူးၼႆႉ၊ ၵဝ်ယိူၼ်ႉလႆႈၼမ်ၵေႃႈ လီပုၼ်ႈတႃႇတူဝ်ၵဝ်ၵူၺ်းလူးၼႆႉ။ ပေႃးၵဝ်ၵုမ်ႇသမ်ႉတေ ဢဝ်ၸႂ်မၼ်းဝႃႈတီႈတီႈၼႆႉ မၼ်းတေသေၶိင်ႇသေၶၢဝ်းသေယၢမ်းမိူဝ်ႈ ႁူႉဝႃႈၵဝ်ယူႇၵေႃႉလဵဝ်ၼႆႉ တေႁဵတ်းၸိူင်ႉၵေႃႈႁဵတ်း၊ ၶႂ်ႈၼင်ႈၸိူင်ႉၵေႃႈၼင်ႈ၊ ၶႂ်ႈၼွၼ်းၸိူင်ႉၵေႃႈၼွၼ်း၊ ၶႂ်ႈပႆၸိူင်ႉၵေႃႈပႆ။ မီးမႃးၶၢၼ်း ဢဝ်ၸႂ်ဝၢင်းၼႆႉၼႃႇ၊ ပေႃးၵႆႉၵေႃႈႁဵတ်း ပေႃးဢမ်ႇၵႆႉၵေႃႈဢမ်ႇႁဵတ်းဢႃႈ။ ဢၼ်တီႈလႆႈမႃးၼင်ႈၸွမ်းၵၼ်ၼႆႉ ဢေႃႈ ထိုင်ၶိင်ႇၵႃႈၶၢဝ်းယၢမ်းမႃးၼႆႉ ႁဝ်းၵေႃႈတေမီးၵေႃႉမီးၵူႈ ၼင်ႇႁိုဝ်လႄႈ ႁဝ်းတေႁတ်းမိူၼ်ပိူၼ်ႈ ပိူၼ်ႈတေႁတ်းမိူၼ်ႁဝ်းလႆႈၼၼ်ႉၼႆၵေႃႈ မၼ်းၵေႃႈပိုင်ႈဢိင်လိူဝ်သေၵၼ်ၼႆလႄႈ မၼ်းၸင်ႇတေ ၸင်ႇဝႃႈတေလႆႈမႃးႁဵတ်း ဢွၼ်ၵၼ်ႁဵတ်းၼႆႉ မၼ်းသၢင်ႇထုၵ်ႇလိူဝ်ပိူၼ်ႈၼႆႉ မၼ်းမိူၼ်ၼင်ႇႁဝ်းလႆႈမႃးၽိုၵ်းၼၼ်ႉၼႃႇ။ ၼႆႉ ပေႃးႁဝ်းၽိုၵ်းယဝ်ႉၼႆႉ ႁဝ်းႁွတ်ႈၸွတ်ႇထိုင်တီႈဢၼ်တႄႉမၼ်းယဝ်ႉၼႆႉ မိူဝ်ႈၼၼ်ႉတႄႉၵေႃႈ ၶႂ်ႈယူႇၸိူဝ်ႉ သဝ်းၸိူဝ်ႉ ႁဵတ်းၸိူဝ်ႉၼႆၵေႃႈလႆႈယူႇ။ မိူဝ်ႈပႆႇႁွတ်ႈပႆႇထိုင်ၼၼ်ႉၼႆႉၵေႃႈ မၼ်းတေလႆႈၽိုၵ်း တႃႇတေမီးလွင်ႈတၢင်းဝီႇရိယ မီးလွင်ႈတၢင်းၶတ်းၸႂ် မီးလွင်ႈတၢင်းယိူၼ်ႉလႆႈၼၼ်ႉ ႁဝ်းၵေႃႈတေၸၵ်းႁူႉ ႁူႉၸၵ်းဢၢႆပိူၼ်ႈ ႁူႉၸၵ်းၵူဝ်ပိူၼ်ႈ ႁူႉၸၵ်းဢၢၼ်းၼႃႇပိူၼ်ႈမႃးၼႃႇ။ ပိူၼ်ႈယင်းဢမ်ႇပေႃးလူး ၵဝ်တေပေႃးၵေႃႈဢမ်ႇလီ၊ ပိူၼ်ႈယင်းဢမ်ႇလုၵ်ႉလူး ၵဝ်တေလုၵ်ႉၵေႃႈဢမ်ႇလီ၊ ပိူၼ်ႈယင်းဢမ်ႇၶိုၼ်ႈလူး ၵဝ်တေၶိုၼ်ႈၵေႃႈ မၼ်းၸႂ်လၢႆးမၼ်းၼႆႉ။ ဢၼ်ၼၼ်ႉမၼ်းတေႁဵတ်းႁႂ်ႈႁဝ်းမေႃပေႉတူဝ်ပေႉၸႂ်မႃးယဝ်ႉၵေႃႈ လွင်ႈတၢင်းၵၢၼ်တြႃးႁဝ်းၼၼ်ႉၼႆႉၵေႃႈ မၼ်းတူဝ်းတွၼ်းၶိုၼ်ႈၼႃႇ။ လွင်ႈတၢင်းမေႃဝႆႉဝၢင်းၸႂ်ႁဝ်းၼႆႉၵေႃႈ မၼ်းမေႃဝႆႉဝၢင်းၸႂ်မၼ်းၼမ်။ လွင်ႈတၢင်းႁၼ်ၽိတ်းႁဝ်းၼၼ်ႉၼႆႉၵေႃႈ မၼ်းၵေႃႈၵွႆႈႁၼ်မၢၼ်ႇမႅၼ်ႈမႃး။ လွင်ႈတၢင်းဝူၼ်ႉၽိတ်းႁဝ်းၼၼ်ႉၼႆႉၵေႃႈ မၼ်းၵေႃႈၵွႆႈဝူၼ်ႉမၢၼ်ႇမႅၼ်ႈမႃး။ လွင်ႈတၢင်းတီႈႁဝ်းဢမ်ႇယၢမ်ႈသတ်ႉထႃႇၼႆႉၵေႃႈ မၼ်းတေၵွႆႈသတ်ႉထႃႇမႃး။ လွင်ႈတၢင်းတီႈႁဝ်းသတ်ႉထႃႇဝႆႉယဝ်ႉၼႆႉ ၼင်ႇႁိုဝ်သတ်ႉထႃႇမၼ်းပေႃးတေၵိုၼ်းၼမ်ၶိုၼ်ႈမႃးထႅင်ႈၼႆႉၵေႃႈ မၼ်းတေၼမ်ပဵၼ်မႃး တေႃႇထိုင်မၼ်းပေႃးႁွတ်ႈၸွတ်ႇထိုင်တီႈ ဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆ ဢၼ်ဢတ်ႉတတိတ်ႉထိ ဝိၸိၵိတ်ႉသႃႇ တူၵ်းၵႂႃႇတႄႉၼႆႉၵေႃႈ မိူဝ်ႈၼၼ်ႉ ႁဝ်းၸင်ႇတေႁူႉၵႃႈၶၼ်မႃး။ မိူဝ်ႈႁဝ်းယင်းတိုၵ်ႉႁဵတ်းယူႇၼႆႉ ႁဝ်းဢမ်ႇပေႃးႁူႉၵႃႈၶၼ်တိူဝ်ႉ။ မိူဝ်ႈလႂ်ႁဝ်းႁွတ်ႈၸွတ်ႇထိုင် ႁဝ်းၵေႃႈ ဢေႃႈ မီးတႄႉယူႇၼႆႉ ထိုင်တႄႉယူႇၼႆႉ ပဵၼ်တႄႉယူႇၼႆႉ လႆႈတႄႉယူႇၼႆႉ ဢေႃႈ မၼ်းပဵၼ်ၸိူင်ႉၼႆလူးၼႆႉ ဢရသႃႇမၼ်းၼႆႉ မီးဢၼ်လႂ်မႃးတႅတ်ႈတႄႉလူးၼႆႉ ဢၼ်ၼႆႉႁဝ်းတေႁူႉၵႃႈႁူႉၶၼ်။ ပေႃးႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ၶွင်ႁဝ်း၊ ႁၼ်ထမ်း ႁူႉထမ်း ႁပ်ႉထမ်း ယွမ်းႁပ်ႉထမ်း။ ပေႃးႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶၵေႃႈ ပွင်ႇဝႃႈ ႁၼ်ၽြႃး ႁူႉၽြႃး ႁပ်ႉဢဝ်ၽြႃး။ ပေႃးမိူဝ်ႈလႂ်လႆႈႁၼ်ထမ်း ႁူႉထမ်း လႆႈထမ်း ပဵၼ်ထမ်းယဝ်ႉၼႆၵေႃႈ ၸင်ႇတေယုမ်ႇယမ်ၽြႃး ၸင်ႇတေယုမ်ႇယမ် ၵႂၢမ်းသင်ႇသွၼ်ၽြႃး ၸင်ႇတေယုမ်ႇယမ် သြႃႇသုမႃး ၸင်ႇတေဝႆႉၵႃႈၶၼ် ၸင်ႇတေယုမ်ႇယမ် လုၵ်ႈႁၵ်ႉၽြႃးၼႆႉၼႃႇ ၸင်ႇတေဝႆႉၵႃႈၶၼ်လိူဝ်သြႃႇသုမႃးၼႆႉၼႃႇ။ ပေႃးမၼ်းႁႃလႆႈပဵၼ်မႃးယဝ်ႉၼႆႉ သတ်ႉထႃႇမၼ်းလူႉယဝ်ႉၼႃႇ မၼ်းၸင်ႇတေႁွင်ႉဝႃႈ ပဵၼ်သတ်ႉထႃႇဝိသုတ်ႉထိ သီႇလဝိသုတ်ႉထိ ၸိတ်ႉတဝိသုတ်ႉထိ ပိၺ်ႇၺႃႇဝိသုတ်ႉထိ။ မၼ်းၸင်ႇတေပဵၼ် ဝိသုတ်ႉထိၼႆႉ ပွင်ႇဝႃႈပဵၼ်ဢၼ်ၸႅတ်ႈဢႃႈ၊ ဢမ်ႇၵိူင်း ဢမ်ႇႁိူင်ႈ ဢမ်ႇၸၢႆႉၵႂႃႇတၢင်းလႂ် ႁွင်ႉဝႃႈပဵၼ်ဝိသုတ်ႉထိ။ ပေႃးဢမ်ႇပဵၼ်ၼၼ်ၼႆ သတ်ႉထႃႇပတုပတၢၼ်ႇ သီလပတုပတၢၼ်ႇ ၸိတ်ႉတပတုပတၢၼ်ႇ ပိၺ်ႇၺႃႇပတုပတၢၼ်ႇ မၼ်းပဵၼ် တႃႇၼပွမ် ပဵၼ်သီလပွမ် ပဵၼ်သတ်ႉထႃႇပွမ် ပဵၼ်ၸိတ်ႉတပွမ် ပဵၼ်ပိၺ်ႇၺႃႇပွမ်။ ပွမ်ၼႆႉ ပွင်ႇဝႃႈ ဢၼ်ၵႅပ်ႈၼႆႉၼႃႇ ဢၼ်ဢတုၼႆႉၼႃႇ ၵႂၢမ်းမၢၼ်ႈ။ ၵႂၢမ်းတႆးႁွင်ႉဝႃႈ ဢၼ်ၵႅပ်ႈ မၼ်းဢမ်ႇၸႂ်ႈဢၼ်တႄႉ။ ၵႂၢမ်းထႆးႁွင်ႉဝႃႈ ပွမ် မၼ်းဢမ်ႇၸႂ်ႈၶွင်တႄႉ ႁွင်ႉဝႃႈ ပွမ်။ ၸင်ႇဝႃႈ ပေႃးဢမ်ႇပႆႇပဵၼ်ဢရိယႃႇ သတ်ႉထႃႇၼႆႉ မေႃၵိူင်းၼႆၼႃႇ။ ၵူၼ်းႁဝ်း ပေႃးဢမ်ႇပႆႇယၢမ်ႈမီးလုၵ်ႈတိူဝ်ႉၼၼ်ႉ ဢၼ်ဝႃႈမၼ်းႁၵ်ႉပေႃႈႁၵ်ႉမႄႈမၼ်းၼၼ်ႉ ယႃႇပေယုမ်ႇဝႃႈ။ ပေႃးမၼ်းမီးလုၵ်ႈမီးလၢင်းမႃး ၵေႃႈယုမ်ႇဝႃႈ။ ပေႃးမၼ်းယၢမ်ႈႁူႉဝႃႈ မီးလုၵ်ႈမီးလၢင်းမႃးယဝ်ႉၵွၼ်ႇ ဢေႃႈ ဢၼ်ပေႃႈမႄႈႁၵ်ႉလုၵ်ႈၼႆႉ ပဵၼ်ၸိူင်ႉၼႆၼေႃႈ။ မၼ်းၸင်ႇတေႁူႉဝႃႈ ပေႃးမၼ်းယၢမ်ႈမီးလုၵ်ႈယဝ်ႉ။ ပေႃးမၼ်းပႆႇယၢမ်ႈမီးလုၵ်ႈၼႆ ႁၵ်ႉပေႃႈၼႃႇဢေႈ ႁၵ်ႉမႄႈၼႃႇဢေႈ ၼႆ ယႃႇပေယုမ်ႇဝႃႈ။ မၼ်းပႆႇႁူႉတိူဝ်ႉ။ မိူၼ်ၼၼ် ႁဵတ်းၵၢၼ်တြႃးၼၼ်ႉၵေႃႈ ပေႃးမိူဝ်ႈလႂ်ပႆႇႁွတ်ႈထိုင်တီႈဢရိယႃႇ ပဵၼ်သေႃးတႃႇပၼ်ႇယဝ်ႉၼႆၼႆႉ မၼ်းမေႃ သတ်ႉထႃႇမၼ်းမေႃၵိူင်းမေႃၽိတ်းဝႃႈ။ သတ်ႉထႃႇၼႆႉ မၼ်းဢမ်ႇမႃးၶၢမ်ႇလႆႈဝႃႈ။ ၵူၺ်းၵႃႈ ပေႃးမၼ်းႁွတ်ႈၸွတ်ႇထိုင်ယဝ်ႉ မၼ်းတေလႆႈပဵၼ်သတ်ႉထႃႇဝိသုတ်ႉထိ တႃႇၼဝိသုတ်ႉထိ။ မၼ်းပဵၼ်ဢၼ်ၸႅတ်ႈၸၢင်ႇယဝ်ႉဝႃႈ မၼ်းတိုၼ်းဢမ်ႇႁိူဝ်ႈၵိူင်းၵႂႃႇတၢင်းလႂ်ဢႃႈ။ တူဝ်သေ ၽြႃးတြႃးသင်ႇၶႃႇၼႆႉ မျၢတ်ႈလိူဝ်ပိူၼ်ႈဢၼ်ၼႂ်းလေႃးၵႃႉၼႆႉ ဢၼ်တေမျၢတ်ႈလိူဝ်ၽြႃးတြႃးသင်ႇၶႃႇၼႆႉ ဢမ်ႇမီးဢႃႈ။ မၼ်းယုမ်ႇမၼ်းလႆႈ။ ပေႃးမၼ်းယုမ်ႇၽြႃးတြႃးသင်ႇၶႃႇၵေႃႈ ႁူႉဝႃႈ ဢၼ်မၼ်းယုမ်ႇၽြႃးၼႆႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ မေႃသင်ႇသွၼ်ထမ်းၼေႃႈ။ ဢၼ်မၼ်းယုမ်ႇထမ်းၼႆႉ ၵွပ်ႈပိူဝ်ႈဝႃႈ ၵွပ်ႈပိူဝ်ႈလႆႈႁူႉႁၼ်ထမ်းၼႆ ၸင်ႇလႆႈယုမ်ႇထမ်းၼႃႇ။ ဢၼ်မၼ်းယုမ်ႇယမ်ၼိူဝ်သင်ႇၶႃႇၼၼ်ႉ ၵွပ်ႈပိူဝ်ႈသင်ႇၶႃႇၶဝ်ၸဝ်ႈၼၼ်ႉ ၵွပ်ႈပိူဝ်ႈၵႂႃႇႁူႉႁၼ်ထိုင်ထမ်းၼႆ ၸင်ႇလႆႈပဵၼ်ဢရိယႃႇသင်ႇၶႃႇ။ ၸင်ႇဝႃႈမၼ်းပဵၼ်တီႈဢၼ်မၼ်းယုမ်ႇယုမ်ႇယမ်ယမ် ၽိတ်းပိူင်ႈ မိူင်ႈၵိူင်း ၸင်ႇလႆႈႁွင်ႉဝႃႈပဵၼ် သတ်ႉထႃႇဝိသုတ်ႉထိ။ ၼႆႉၵေႃႈ ဢဝ်ယႃႇပေႁဝ်းဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း တီႈဢၼ်ႁဝ်းႁၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ်။ ထမ်းမီးႁၼ်ႁၼ်ၸဵပ်း ထမ်းၸႂ်ႁူႉႁူႉၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉႁူႉတုၵ်ႉၶ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼိသၼ်ႇသၼ်ႇဝႆၶူမ်းတႆႇ ထမ်းၸႂ်ႁူႉႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼိသၼ်ႇသၼ်ႇဝႆၶူမ်းတႆႇၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁၼ်ဝူၼ်ႉ ဢၼ်ဝူၼ်ႉႁၼ် ၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼမ်ႉၶိင်ႇ ၼႂ်းယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼမ်ႉၶိင်ႇ ၼႂ်းယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်းလႃႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ႈၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။